ပၢၼ်ဢဝ်ဢႃႈၼႃႇ။ ၵႃႈၶႂ်ႈႁဝ်းပၢၵ်ႇဢႃႈ သဵၼ်ႈတၢင်းၵႂႃႇၼိပ်ႉပၢၼ်ၼႃႇ မၼ်းထိုင်လႆႈ မၼ်းတိုၵ်ႉယူႇၼႂ်းငရၢႆးၵူၺ်း မၼ်းဢွၵ်ႇလႆႈ။ ၸင်ႇဝႃႈ ၼင်ႇႁိုဝ်တေပူၼ်ႉငရၢႆးၼႃႇ ႁဝ်းလူဝ်ႇၶဵင်ႇတႃႉမၼ်းၼႃႇၼႃႇ။ ၼင်ႇႁိုဝ်ပိူၼ်ႈတေမႃးယိုဝ်းၵၼ်ၼႂ်းပိုၼ်ႉတီႈႁဝ်းလႆႈ ႁဝ်းတေႁိုဝ် ႁဝ်းလူဝ်ႇမီးႁႅင်းသိုၵ်းၵၼ် ၵႅၼ်ႇၶႅင်ႁူမ်ႇလူမ်ႈၼႃႇ။ ၼင်ႇႁိုဝ်ပိူၼ်ႈမႃးယိုဝ်းဢဝ်ၼႃႇ ၺႃးတူဝ်ႁဝ်း ဢသၢၵ်ႈႁဝ်း တေဢမ်ႇသဵင်ႈၵၼ်ၼၼ်ႉ တေႁိုဝ် ႁဝ်းလူဝ်ႇမီးလုၵ်ႈပႅပ်ႉ ဢၼ်ၼၼ်ႉ မၼ်းလူဝ်ႇတေႃႇသူႈၸိူင်ႉၼႆၵူၺ်းၼႃႇ။ တူၺ်းၶႃႈ ၵူႈမိူင်းမိူင်းဢႃႈ မိူင်းထႆးၼႆႉ တူၺ်းၶႃႈလႄႈ ႁဝ်းမႃးလဵပ်ႈႁဵၼ်းတူၺ်းၼႂ်းမိူင်းထႆးၼႆႉ မိူင်းထႆးၼႆႉ ၶဝ်ဢမ်ႇၸႂ်ႈမိူင်းပၢင်တိုၵ်းၶႃႈၼႃႇ။ ၵူၺ်းၵႃႈ ၸွမ်းလႅၼ်လိၼ်ထႆးၶဝ်ၼႆႉ ပေႃးဝႃႈမၼ်းလႅပ်ႈတီႈပိုၼ်ႉတီႈ ဢၼ်မီးပၼ်ႁႃၵၼ်တင်းထႅင်ႈတၢင်ႇမိူင်းဝႃႈၼႆၸိုင် ၶဝ်မီးဝႆႉမူတ်းဢဝ် လုၵ်ႈၶဝ်မိူင်းထႆးၼႆႉၼႃႇ။ ၼိုင်ႈလုၵ်ႈၼႆႉ ၶဝ်ႈလႆႈ 20-30 ၵေႃႉ ၶဝ်ႁဵတ်းဝႆႉ ပုတ်ႉၸွတ်ႇဢသဵင်ႈဢႃႈ။ ၶဝ်လႆႈႁဵတ်းမိူၼ်ၸိူင်ႉဝႃႈ ၶုတ်းလုၵ်းလူင်းၵႂႃႇႁေ ၼေႃႈ။ ၵေႃႈ ၵမ်းၼႆႉ မႃးႁဵတ်းၶူင်းသၢင်ႈမၼ်း ဢဝ်ၶွၼ်ႇၵရိတ်ႉၼၼ်ႉၼေႃႈ ထေးၶၢၼ်းမၼ်းလီလီ ဢဝ်ၶွၼ်ႇၵရိတ်ႉၼႆႉ မႃးထေးႁႂ်ႈလီလီ မႃးသႂ်ႇ မႃးၵေႃႇသႂ်ႇလီလီ။ ၵမ်းၼႆႉ ၶိုၼ်းဢဝ်လိၼ်ဢွၵ်ႇမႃးထူမ် တၢင်းၼိူဝ်ၼႆႉ ယိူဝ်ႈဢွၵ်ႇမူတ်းယဝ်ႉၼႃႇ။ ပေႃးတူၺ်းၵႂႃႇ မၼ်းမိူၼ်ၸိူင်ႉၵုၼ်ၼႆႉၵေႃႈ မၼ်းမိူၼ်ၸိူင်ႉလိၼ်ပူင်ႇၵူၺ်း။ ၵူၺ်းၵႃႈ တၢင်းတႂ်ႈၼႆႉ ပဵၼ်ပိုင်ႈဢဝ်ဝႆႉ တႃႇၵူၼ်းၶဝ်ႈယူႇၼႃႇ။ ယဝ်ႉၵေႃႈ မီးတီႈလူမ်းထူၺ်ႈၸႂ်ႁေ ၼႃႇ ၸႂ်ႈ ပေႃးလူင်းၵႂႃႇၵေႃႈ မီးထူၺ်ႈၸႂ်လႆႈ ပိူၼ်ႈႁဵတ်းႁူးဝႆႉ ပဵၼ်ႁူးႁူးၼႃႇ။ မိူၼ်ၸိူင်ႉၸဝ်ႈၶုၼ်သႃႇၶဝ် ႁဵတ်းဝႆႉတီႈလွႆလၢင်းၼႆႉ တူၺ်းၶႃႈလႄႈ ၽႂ်မႃးယိုဝ်းၵေႃႈ ဢမ်ႇလႅဝ်ၼႃႇ။ မိူၼ်ၸိူင်ႉၸဝ်ႈၶုၼ်သႃႇၶဝ်ၼၼ်ႉၼႃႇ သင်ၸိူဝ်ႉဝႃႈ ၸဝ်ႈၶုၼ်သႃႇၼၼ်ႉ ဢမ်ႇယွမ်းၶႄႉၵေႃႈ လဵဝ်မၼ်းၼႃႇ။ တီႈလွႆလၢင်းၼႆႉ မႃးတူၺ်းၶႃႈလႄႈ တီႈလွႆလၢင်း တီႈမိူင်းၽၢင်ၼႆႉၶႃႈၼႃႇ။ တီႈၼႆႈၼႆႉ ၶဝ်ႁဵတ်းဝႆႉၼႃႇၼင်ႇဢဝ်ၶႃႈၼႃႇ။ သင်ၶရႁၢၼ်းတႆးၶဝ် မိူၼ်ၸိူင်ႉၵမ်ႈပူၼ်ႉၼႆႉ ၸဝ်ႈသြႃႇသုၶမ်း ယင်းမႃးလႄႇၶႃႈလူး မႃးလႄႇ ၶႃႈထၢင်ႇလႆႈ ဝၼ်းမိူဝ်းၼႃႈၼႆႉ ၸဝ်ႈသြႃႇသုၶမ်းၼႆႉ တေမိူဝ်းဢွၼ်ႁဵတ်းဢေႃႈၼႃႇ။ မိူဝ်ႈလဵဝ်တႄႉ မၼ်းၸမ်ပႆႇဢွၼ်ႁဵတ်းၵေႃႈ ၼႃႇ မၼ်းပႆႇမႃးၺႃးတၢင်ႉယၢၼ်းၶႃႈလူး၊ ပေႃးမႃးၺႃးတၢင်ႉယၢၼ်းၼႆ ထၢင်ႇလႆႈတေႁဵတ်းဢေႃႈၼႃႇ။ မၼ်းၸဝ်ႈသြႃႇၸုၶမ်းဝႃႈၼႆ မၼ်းၸဝ်ႈလႆႈမိူဝ်းလႄႇ မႃးလႄႇလဵပ်ႈႁဵၼ်းတူၺ်းဝႃႈ သင်ၶရႁၢၼ်းတႆးလၢႆပႃး မိူဝ်းလႄႇ မႃးလႄႇတီႈ မႃးလဵပ်ႈႁဵၼ်းတူၺ်းတီႈလွႆလၢင်းၼႆႉၶႃႈၼႃႇ၊ တီႈလုၵ်ႈပႅပ်ႉၸဝ်ႈၶုၼ်သႃႇၼႃႇ ၼႃႇ။ ၶဝ်ဝႃႈ ၶႃႈယုမ်ႇယမ်ဝႃႈ ဝၼ်းမိူဝ်းၼႃႈၼႆႉ သင်ၶၸဝ်ႈၶဝ်တေဢဝ်ပၢႆးဝူၼ်ႉဢၼ်ၼႆႉ မိူဝ်းႁဵတ်းဢေႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းယူႇၼႂ်းၽဝပၢင်တိုၵ်းဢႃႇၼႃႇ။ တီႈၸၼ်ႉၸွမ်ပုတ်ႉထမိူင်းတႆး လႆႈၶုတ်းဝႆႉယူႇၶႃႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းတေပဵၼ် တွၵ်ႇတႃႇၶမ်းမၢႆ ထမ်ႇမသႃႇမိၶႃႈၼေႃႈ။ မၼ်းၸဝ်ႈတႄႉ တေဝူၼ်ႉၵႂၢင်ႈႁၼ်ၵႆၶႃႈၼႃႇ။ ၶႃႈၵျိူၵ်ႈထွမ်ႇၼႃႇ တြႃးတွၵ်ႇတႃႇၶမ်းမၢႆၼႆႉၶႃႈၼႃႇ။ မၼ်းၸဝ်ႈၼႆႉ ပဵၼ်ၵူၼ်းလၢႆးၶႃႈၼေႃႈၼႃႇ။ မၼ်းၸဝ်ႈၼႆႉ မၼ်းလၢတ်ႈလွင်ႈပဵၼ်တႄႉ ယိပ်းလႆႈ တိုဝ်းလႆႈ ၵမ်လႆႈ ႁဵတ်းလႆႈၵမ်းလဵဝ်။ မၼ်းၸဝ်ႈသွၼ်ပၼ်ႁဝ်းၼႆႉၼႃႇ။ ၵႂၢမ်းတြႃးမၼ်းၸဝ်ႈႁေႃးၼႆႉ မၼ်းၸႂ်ႈၸူဝ်းၵႂႃႇၼိပ်ႉပၢၼ်ႇၶႃႈလူးၼႃႇ။ ႁႂ်ႈႁဵတ်းလီ ႁႂ်ႈမေႃၶိုင်မေႃပွင် ႁႂ်ႈမေႃႁဵတ်းမေႃသၢင်ႈၼႆၼေႃႈ။ မိူၼ်ၸိူင်ႉဝႃႈ ပေႃးၶႂ်ႈပဵၼ်ၽူႈၼမ်း ပေႃးၶႂ်ႈပိူၼ်ႈယုမ်ႇယမ်ႁဝ်း ႁဝ်းလူဝ်ႇမေႃၸွႆႈပိူၼ်ႈ၊ ပေႃးၶႂ်ႈပဵၼ်ၽူႈၼမ်းပိူၼ်ႈ ပေႃးၶႂ်ႈပဵၼ်ၽူႈၼမ်းပိူၼ်ႈ ႁဝ်းလူဝ်ႇမေႃႁဵတ်းပၼ်ပိူၼ်ႈ လူဝ်ႇမေႃၸွႆႈပိူၼ်ႈတၢင်း၊ ပေႃးၵႂႃႇၸွႆႈပိူၼ်ႈၼႃႇ ပိူၼ်ႈၵေႃႈမႃးယုမ်ႇယမ်ႁဝ်း ပိူၼ်ႈၵေႃႈမႃးၸွႆႈႁဝ်းဢႃႈၼႆ မၼ်းၸဝ်ႈႁေႃးဝႆႉၼႃႇ။ ပီႈၼွင်ႉၶဝ်လႆႈထွမ်ႇတူၺ်း လၢႆလၢႆၵေႃႉ တေလႆႈထွမ်ႇတူၺ်းၼႃႇ။ မၼ်းၸင်ႇဝႃႈ ၶႄႇၶဝ်ၼႆႉ ဢႃႇၾရိၵႃႇၼႆႉ မၼ်းၽၢၼ်ဢမ်ႇၸႂ်ႈၶႃႈၼႆႉ။ ဢၼ်ၼၼ်ႉတႄႉ ပဵၼ်တွၵ်ႇတႃႇၶမ်းမၢႆ သမ်ႇမႃႇသႃႇမိ မၼ်းၸဝ်ႈဢွၼ်မႃးႁေႃးၵႂႃႇၶႃႈဝႃႈၼေႃႈ။ ၶႄႇၶဝ်ၼႆႉ ၶဝ်မီးႁႅင်း ၼင်ႇႁိုဝ်ၶဝ်တေသိုပ်ႇမီးႁႅင်းလိူဝ်ပိူၼ်ႈ၊ ၼင်ႇႁိုဝ်ၶဝ်တေပဵၼ်ၸဝ်ႈပဵၼ်ၶုၼ်ပိူၼ်ႈ၊ ၼင်ႇႁိုဝ်ပိူၼ်ႈတေၵူဝ်တေဢၢၼ်းၼႃႇၶဝ် ၶဝ်ၵႂႃႇၸွႆႈပိူၼ်ႈဢွၼ်တၢင်းၼႃႇ။ ဢႃႇၾရိၵႃႇတႂ်ႈၼႆႉ ၽၢၼ်ၼႃႇ။ ၵမ်းၼႆႉ ၶႄႇၼႆႉ ၵႂႃႇၵမ်းၼႆႉၼႃႇ၊ ၶႄႇၼႆႉ ဢဝ်ၶူဝ်းၶွင် ၶဝ်ႈၼမ်ႉတၢင်းၵိၼ် မၢၵ်ႇမိုဝ်းၸိုၼ်းယႃႈ မၼ်းၶၢႆပၼ်ၵေႃႈလႆႈ ဢၼ်ၶၢႆလႆႈၵေႃႈၶၢႆ ဢၼ်ပၼ်လၢႆၵေႃႈမီး။ မိူဝ်ႈလဵဝ်ၼႆႉ ဢႃႇၾရိၵႃႇတႂ်ႈၼႆႉ ၸုၵ်းယူႇၽၢႆႇၶႄႇၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈၶႄႇၼႆႉ ၵႂႃႇၸွႆႈၶဝ်ပႅတ်ႈၼႃႇ။ တႆးႁဝ်းၵေႃႈမိူၼ်ၵၼ်ၼႃႇ၊ ပေႃးၶႂ်ႈတၢင်ႇၸၢဝ်းၶိူဝ်းၽွမ်ႉတႆးဝႃႈ ႁၵ်ႉတႆးဝႃႈ ၸွႆႈတႆး ႁဝ်းလူဝ်ႇၵႂႃႇၸွႆႈၶဝ်တင်း၊ ပေႃးၵႂႃႇၸွႆႈၶဝ် ၶဝ်ယုမ်ႇယမ်ႁဝ်း၊ ၵူၺ်းၵႃႈ ႁဝ်းၵႂႃႇၸွႆႈၶဝ် ႁဝ်းလိုမ်းတူဝ်တႄႉၵေႃႈ ဢမ်ႇလႆႈၵေႃႈၼႃႇ။ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်း ၵႂႃႇၸွႆႈပၼ် TNLA ၵမ်းလိုၼ်းမၼ်းသမ်ႉလိုမ်းတူဝ် TNLA မၼ်းယိင်ႈယႂ်ႇလိူဝ်မၼ်းၼႃႇ ၵမ်းၼႆႉၼႃႇ။ ပေႃးၼၼ်ၼေႃႈ ၵမ်းလိုၼ်းမႃး ပိူၼ်ႈၵေႃႈမႃးပေႉၵိၼ်ႁဝ်းၶိုၼ်းၼႃႇ။ ၼႃႇဝႃႈ ၵၢၼ်မႃးၸွႆႈပိူၼ်ႈၼၼ်ႉ တူဝ်ႁဝ်းလူဝ်ႇၵႅၼ်ႇၶႅင်ၼႃႇ၊ ပေႃးတူဝ်ႁဝ်းၵႅၼ်ႇၶႅင် ၵႂႃႇၸွႆႈပိူၼ်ႈၼႃႇ ပိူၼ်ႈၵေႃႈယုမ်ႇယမ်ႁဝ်းဢႃႈ။ ဢၼ်ၼၼ်ႉတႄႉ ပဵၼ်တွၵ်ႇတႃႇၶမ်းမၢႆ ထမ်ႇမသႃႇမိၵေႃႈ ႁေႃးၵႂႃႇႁဝ်းဝႃႈၼေႃႈ။ ဢၼ်ၼၼ်ႉ ႁဝ်းၶႃႈမႃးဢဝ်ၵႂၢမ်းၼမ်ႉၵႂၢမ်းယမ်မၼ်းၸဝ်ႈ မႃးၶႆႈၼႄၵၼ်ၼၼ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ဢၼ်ပီႈၼွင်ႉၶဝ်ဝႃႈ ႁဝ်းၶႃႈလူမ်းလူင်ဝႃႈ ၸိူင်ႉၼၼ်ၸိူင်ႉၼႆသေတႃႉၵေႃႈ ႁဝ်းလူမ်းလူင်ၼႆႉ ႁဝ်းဢမ်ႇၵႂႃႇယွၼ်းၵိၼ်ၶဝ်ႈၽႂ်ၼႃႇ ၼႃႇ။ လူမ်းလူင်ၵေႃႈ ႁဝ်းဢမ်ႇၵႂႃႇလႃႇၽႂ်ၼႃႇ။ ပေႃးႁဝ်းလႃႇၵေႃႈ ႁဝ်းလႃႇၵူၼ်းဢၼ်ပေႉၵိၼ်ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်းၼၼ်ႉၵူၺ်းၼႃႇ။ ႁဝ်းဢမ်ႇၵႂႃႇလႃႇၵူၼ်းမိူင်းၵၼ် ႁဝ်းဢမ်ႇလႃႇၵၼ်ၼႃႇ။ ၵူၼ်းမိူင်းၵၼ် ႁဝ်းၵူၼ်းၸၼ်ႉလဵဝ်ၵၼ် ႁဝ်းဢမ်ႇလႃႇၵၼ်ၶႃႈၼႃႇ။ တေႃႇႁႂ်ႈဝႃႈ ၶဝ်ဝႃႈႁဝ်းလူမ်းလူင်ၵေႃႈယဝ်ႉ ႁဝ်းဢမ်ႇယွမ်းသင်ၼႃႇ။ ၵူၺ်းၵႃႈ ပေႃးတႆးႁဝ်းလႆႈႁူႉလႆႈငိၼ်း လႆႈပွင်ႇၸႂ်ၵႂႃႇႁဵတ်းၼၼ်ႉလႄႈ ၶႃႈယုမ်ႇယမ်ဝႃႈ မၼ်းပဵၼ်တိုဝ်ႉတၢင်းလွတ်ႈတွၼ်ႈတႃႇႁဝ်းၼႃႇ။ ၶႃႈတႄႉ ၶႃႈယုမ်ႇယမ်ၸိူင်ႉၼၼ်ၶႃႈၼႃႇ။ ဢၼ်ၵျိူၵ်ႈဢမ်ႇလူဝ်ႇၸိူင်ႉၼၼ်တႄႉ ၶႃႈတိုၼ်းယုမ်ႇယမ်ဝႃႈ ၶဝ်ၸိူင်ႉၼၼ် တိုၼ်းၶိုၼ်ႈယႂ်ႇလိူဝ်ၶႃႈၼႃႇ။ ၶဝ်တိုၼ်းၶိုၼ်ႈယႂ်ႇလိူဝ်ၶႃႈၼႃႇ။ ၶႃႈတိုၼ်းယုမ်ႇယမ်ဝႆႉၸိူင်ႉၼၼ်။ ယွၼ်ႉပိူဝ်ႈႁႃႉၼႆ ႁဝ်းထွမ်ႇလႆႈပၢႆးဝူၼ်ႉဝႆႉၵေႃႈ မၼ်းပိူမ်ႉၵႂႃႇတၢင်းၼႃႈဢဝ်ၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဵတ်းၽူႈၼမ်းၵေႃႈဢမ်ႇလႆႈ ၸွမ်းလင်ၵေႃႈဢမ်ႇလႆႈ ၶဝ်ၸိူင်ႉၼႆ ပူၵ်းပွင်တူဝ်ၵဝ်ႇၶဝ်ၵေႃႈ ဢမ်ႇၶိုၼ်ႈယႂ်ႇၼႃႇ။ ယွၼ်ႉပိူဝ်ႈပၢႆးဝူၼ်ႉၶဝ် မၼ်းတႅမ်ႇဢႃႇၼႃႇ။ ႁဝ်းၶႃႈၶႂ်ႈႁၼ်လႆႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ဢွၼ်ၵၼ်ဝူၼ်ႉတူၺ်းၶႃႈ။ ၼႂ်းၽဝပၢင်တိုၵ်းၼႆႉ ဢၼ်တေဢဝ်ႁဝ်းလွတ်ႈလႆႈၼႆႉ မီးသင်ၶႃႈၼႃႇ။ ၸဝ်ႈမျၢတ်ႈၼႆႉ သင်ၶႃႇရႁၢၼ်းၸဝ်ႈၶဝ်ၼႆႉ ၽြႃးတေႃႇၸဝ်ႈၼႆႉ သင်ၶႃႇတေႃႇၸဝ်ႈၼႆႉ ဢမ်ႇၸႂ်ႈ။ ၵူႈၵေႃႉၵေႃႉဢႃႇၼႃႇ သင်ႇၶႃႇၵေႃႈ မၼ်းလူဝ်ႇ ၶဝ်ၸဝ်ႈၵေႃႈ လူဝ်ႇတူဝ်ၶဝ်လွတ်ႈ ဢသၢၵ်ႈၶဝ်လွတ်ႈဢႃႈ၊ ၵူၼ်းမိူင်းၵေႃႈ လူဝ်ႇဢဝ်တူဝ်ၶဝ်လွတ်ႈ ဢသၢၵ်ႈၶဝ်လွတ်ႈဢႃႈ။ ၵမ်းၼႆႉ တႃႇတေလွတ်ႈၼႆႉ တေလႆႈႁူမ်ႈမိုဝ်းၵၼ် တင်းသင်ႇၶႃႇလႄႈ ၵူၼ်းမိူင်း။ ပေႃးမီးသင်ႇၶႃႇလၢႆလၢႆ ဢမ်ႇမီးၵူၼ်းမိူင်း သင်ႇၶႃႇၸဝ်ႈၵေႃႈ ဢမ်ႇမီးႁႅင်း။ ၵမ်းၼႆႉ သင်ႇၶႃႇၶဝ်ၸဝ်ႈ မေႃဝူၼ်ႉ၊ ၵူၼ်းမိူင်းၼႆႉ မေႃႁဵတ်း ၵေႃႈတေၸွႆႈၵၼ်ၼႃႇ ၼႃႇ။ ၵမ်းၼႆႉ ပေႃးသင်ႇၶႃႇၶဝ်ၸဝ်ႈသမ်ႉ မီးၶၢဝ်းယၢမ်းၼႆၵေႃႈ ၶဝ်ဢဝ်တၢင်းၶိုၼ်ႈၼိပ်ႉပၢၼ်ႇဢဝ် တီႈၵေႃႈ လိုမ်းဝူၼ်ႉတူၺ်း လွင်ႈယူႇၵိၼ်ၵူၼ်းမိူင်းၶဝ် ဝႃႈၼႆၸိုင် ၵမ်းလိုၼ်းမႃး မုၼ်ၸဝ်ႈၵေႃႈ တူၵ်းငရၢႆးၵူၺ်း၊ ၵူၼ်းႁိူၼ်းၵေႃႈ တူၵ်းငရၢႆးၵူၺ်း။ ႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ ၵၢၼ်ဝႃႈတူၵ်းငရၢႆးၼၼ်ႉ ပိူၼ်ႈမႃးယိုဝ်းၵၼ်ၼႂ်းၵျွင်းႁဝ်း၊ ပိူၼ်ႈမႃးလိုပ်ႈဝၢၼ်ႈႁဝ်း၊ လိုပ်ႈပႅတ်ႈၵူၼ်းမိူင်းႁဝ်းၼႂ်းဝၢၼ်ႈ၊ ပိူၼ်ႈမႃးၽႆးၸုတ်ႇၽႆးၽဝ်ဝၢၼ်ႈႁဝ်း၊ ပိူၼ်ႈမႃးတိုၵ်းၵၼ်ၼႂ်းပိုၼ်ႉတီႈႁဝ်း၊ ဢၼ်ၼႆႉပဵၼ်ငရၢႆးဢႃႈ ၼႃႇ။ ပေႃးႁဝ်းလွတ်ႈမႃးလႆႈၵေႃႈ ပဵၼ်ၵုသူဝ်ႇႁဝ်းဢႃႈ၊ ပေႃးႁဝ်းဢမ်ႇလွတ်ႈမႃးလႆႈ ဢဝ်ယၢပ်ႇၵိၼ်ဢဝ်ဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၶႃႈႁဝ်းၶႂ်ႈႁႂ်ႈလႆႈ ၵူၼ်းမိူင်းတႆးႁဝ်း ၶႃႈၶႅၼ်းၵူၼ်းမိူင်းတႆးႁဝ်းၶႃႈလႄႈ သႂ်ႇပၢႆးဝူၼ်ႉၺၢၼ်ႇ ၼႃႇ ၼႂ်းၶၢဝ်းယၢမ်းၼႆႉ ၼႃႇ။ ဢမ်ႇၸႂ်ႈဝႃႈ လွႆသုင်သုင်ၼႆႉ တေႃႇမၢၵ်ႇႁိၼ်ၶိုၼ်ႈမႃး တၵႃႇၶဝ်ႁဵတ်းဝႆႉ ထွတ်ႈဢၼ်မျၢတ်ႈဢဝ်ၼႆႉ ၵမ်ႈၵွင်ႈမူႇ ႁိုဝ်မႃးဝႆႉၵေႃႈ ဢၼ်ၽူင်းတေႃႇ ၽူင်းတၢၼ်း ၽူင်း ယၢင်ႇၼႆ တၶူဝ်းတေႃႇ ဢွၵ်ႇမႃးဝႃႈ သဵင်မႃး ၽိူဝ်ႇမႃးၽႃႈ ၵၢင်ဝၼ်းထွင်ႇၼႆၶႃႈလူး မၼ်းၵေႃႈမႃးဝႆႉလွင်ႈ ပဵၼ်သဵင် ပဵၼ်ၵႅဝ်ႈ ပဵၼ်မၢၼ်ႇၶႃႈလူး မၼ်းၵေႃႈၵၢင်ဝၼ်းထွင်ႇၼႃႇ။ သင်ဝႃႈၽူင်းတၶူဝ်းၼႆႉဝႃႈ ႁဵတ်းၼႆထႅင်ႈ မၼ်းၸႂ်ႈငဝ်ႈလႄႈ မၢင်မဵဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶႂ်ႈႁၼ်ၼႆ ၵူၼ်းမိူင်းႁဝ်းၼႆႉ ဢဝ်တူဝ်လွတ်ႈလႃႈ၊ ဢမ်ႇၸႂ်ႈဝႃႈ ဢဝ်တူဝ်လွတ်ႈလႄႈ ပွႆႇပႅတ်ႈၵၼ် ၸႂ်ႈၵွၼ်ႇၼႃႇ ႁဝ်းဝႃႈၼႃႇ။ ၼႂ်းၽဝဢၼ်မၼ်းၺႃးၽူႈၶဵၼ် ၺႃးၽူႈႁၢႆႉၵူၼ်းမိူင်းမႃးႁဵတ်းႁဝ်းၼၼ်ႉၼႆႉ ႁဝ်း ပေႃးဢမ်ႇႁတ်းမိူၵ်ႈတေႃႇမၼ်းၶိုၼ်းၵေႃႈ ႁဝ်းတေလႆႈႁႃလွၵ်းလၢႆး တႃႇတေဝႄႈမၼ်းႁႂ်ႈလႆႈဢႃႈ ၼႃႇ။ မိူၼ်ၸိူင်ႉမိူင်းလႅင်ၼၼ်ႉ မၼ်းပဵၼ်ၵူၼ်းမိူၵ်ႈလူး ၼႃႇ။ ပေႃးႁဝ်းၶႂ်ႈၶိုၼ်းပေႉမၼ်း ႁဝ်းၵေႃႈတေလႆႈၶိုၼ်းမိူၵ်ႈမၼ်း မိူၵ်ႈမၼ်းၶိုၼ်း ႁႃလွၵ်းလၢႆး တႃႇတေၶိုၼ်းတေႃႇသူႈမၼ်းၶိုၼ်းဢႃႈ ၼႃႇ။ ၵမ်းၼႆႉ ပေႃးႁဝ်းဢမ်ႇဝူၼ်ႉႁႃလွၵ်းလၢႆး တႃႇတေတေႃႇသူႈမၼ်းၶိုၼ်းၵေႃႈ ႁဝ်းလူဝ်ႇႁႃလွၵ်းလၢႆး ပႅပ်ႉမၼ်းႁႂ်ႈလွတ်ႈဢႃႈ။ ပႅပ်ႉမၼ်းၸိူင်ႉႁိုဝ်လႃႇၼႆ မၼ်းဢဝ်ၶိူင်ႈမိၼ်မႃးတၢင်းၵၢင်ႁၢဝ်ၶႃႈလူး ၼႃႇ။ မၼ်းမႃးပွႆႇၵေႃႈ မၼ်းမိူဝ်းၵႂႃႇၶိုၼ်းဢဝ် မၼ်းဢမ်ႇၸႂ်ႈဝႃႈ ၵႂႃႇၶၢင်ႉၼႂ်းၵၢင်ႁၢဝ်လႆႈ ၼႃႇ။ မၼ်းမႃးၵေႃႈ ဢမ်ႇပူၼ်ႉၼႂ်းၸူဝ်ႈမွင်းမိူဝ်းၶိုၼ်းဢဝ်ဢႃႈ။ ၵူၺ်းၵႃႈ ၵျွင်းသုင်းသွမ်းႁဝ်းဝႃႈ ၵျွင်းၽြႃးႁဝ်းဝႃႈ ၵျွင်းၵမ်ႇမထၢၼ်းႁဝ်းဝႃႈ မၼ်းႁၢႆလႅဝ်မူတ်းဢႃႈ။ ၵမ်းဝႃႈ သိမ်ႇႁဝ်းဝႃႈ ဢၼ်တီႈထွတ်ႈတီႈမျၢတ်ႈႁဝ်း တီႈႁဝ်းယုမ်ႇယမ်ၼၼ်ႉ မၼ်းႁၢႆပႅတ်ႈမူတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ႁဝ်းလူဝ်ႇပၢႆႈမၼ်းႁႂ်ႈလွတ်ႈ၊ တႃႇတေပၢႆႈမၼ်းလွတ်ႈၼၼ်ႉႁိုဝ် မၼ်းမႃးႁၢႆၼၼ်ႉ မႃးႁၢႆႁဝ်းၼိူဝ်လိၼ်၊ လုၵ်ႉၼိူဝ်ၵၢင်ႁၢဝ် မႃးႁၢႆႁဝ်းၼိူဝ်လိၼ် ၼႃႇ။ ၵမ်းၼႆႉ ႁဝ်းလူဝ်ႇယူႇတႂ်ႈလိၼ် ဢဝ်ႁႂ်ႈမၼ်းလွတ်ႈ ၼႃႇ။ ၸၢမ်းသေဝူၼ်ႉတူၺ်းၶႃႈလႄႈ သင်ၸိူဝ်ႉဝႃႈ ၼႂ်းဝၢင်းၵျွင်းႁဝ်းၼႃႇ မီးလုၵ်ႈၶွင်ၶႅမ်ႉၶႅမ်ႉ ၵေႃႇဢူႇၶွင်ၶႅမ်ႉၶႅမ်ႉ လူင်းလိၼ်ၵႂႃႇၼၼ်ႉ ၼႃႇ ဢဝ်ၾႆးၾႃႉၶဝ်ႈၵႂႃႇသႂ်ႇဝႆႉတၢင်းၼႂ်းၵေႃႈလႆႈ မၼ်းၸင်ႇပဵၼ်သင် ၼႆၶႃႈၼႆႉ။ ပိူၼ်ႈၵႂၢင်ႈဢဝ်ႁဵတ်းတီႈႁုင်ၶဝ်ႈၽၵ်းၼႂ်းၼၼ်ႉၵေႃႈလႆႈဢႃႈ ၼႃႇ။ ႁဝ်းဝႃႈ ယုၵ်ႉတူဝ်တႅၵ်ႈမၼ်းၼႆႉၵေႃႈ တီႈသုတ်းမၼ်းၼႆႉ ႁႂ်ႈႁဝ်း မၼ်းၸႂ်ႈဝႃႈ တေၵႂႃႇယူႇၼၼ်ႉ 24 ၸူဝ်ႈမူင်းၶႃႈလူး။ ပေႃးဝႃႈမၼ်းမႃးၼႆ ၶိူင်ႈမိၼ်ၼႆႉ မၼ်းမႃး တိုၵ်ႉမႃးၵႆ မႃးၵႆ ႁဝ်းဢမ်ႇငိၼ်းသဵင်ဢဝ်ၶႃႈလူး။ ၵွၼ်ႇတီႈမၢၵ်ႇတေမႃးထိုင်ႁဝ်းၵေႃႈ မီးၶၢဝ်းယၢမ်းၶႃႈၼႃႇ။ သင်ဝႃႈႁဝ်းႁၢင်ႈႁႅၼ်းၼႆၼႆႉ မႃးဢဝ်ၼႃႇ ယူႇတႂ်ႈဝၢင်းၵျွင်းႁဝ်းၵေႃႈလႆႈၼႃႇ၊ ယူႇတႂ်ႈၵျွင်းႁဝ်းဢေႈ လႅၼ်ႈလူင်းၵႂႃႇၵေႃႈလႆႈ၊ လူင်းယူႇတၢင်းၶၢင်ႈၵျွင်းႁဝ်းၵေႃႈလႆႈၼႃႇ။ ႁဵတ်းၶူဝ်လႆပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉ လူင်းၵႂႃႇ ႁဵတ်းၸိူင်ႉႁဝ်းယူႇၼႂ်းထမ်ႈၼႃႇ။ တူၺ်းၶႃႈလႄႈ ႁဝ်းၵႂႃႇၶဝ်ႈထမ်ႈၼၼ်ႉ ၽႂ်ဢမ်ႇႁဵတ်းမၼ်းၼႃႇ ထမ်ႈၼၼ်ႉ ပဵၼ်ထေႇဝတႃႇႁဵတ်းၵေႃႈ ဢမ်ႇၸႂ်ႈၼေႃႈ၊ မၼ်းပဵၼ်သၽႃႇဝ ပဵၼ်မႃးၵူၺ်း ထမ်ႈၼၼ်ႉ။ တူၺ်းၶႃႈလႄႈ ႁဝ်းလူင်းၵႂႃႇၼၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉ မၢင်ၵေႃႉၵေႃႈ မီးၸေႇတၼႃႇ မီးသတ်ႉထႃႇ ၵႂႃႇႁႄႉတၢင်းလူင်း ပၼ်ၼႆ ပဵၼ်သိၵ်ႈၶူဝ်လႆ မၼ်းၶႅမ်ႉၼမ်ၸႂ်ႈၶႃႈၼႆႉ။ ႁဝ်းလႅၼ်ႈလူင်းၵႂႃႇၼၼ်ႉ မၼ်းလွတ်ႈယဝ်ႉၼႃႇ ၸိူင်ႉၼၼ်ၼႃႇ။ တေႃႇႁႂ်ႈမၼ်းမၢၵ်ႇလူင်မႃး ယွပ်ႇပႆ ယွပ်ႇပႆၵေႃႈ မႃးတူၵ်းသႂ်ႇႁဝ်းၼႃႇ။ မၼ်းၼၢဝ်လူး မိူၼ်ၸိူင်ႉထမ်ႈၸိူင်ႉၼၼ်တႄႉ။ ပေႃးဝႃႈၼွၵ်ႈတႄႉ မီးထမ်ႈ ၵူၼ်းၼႂ်းဝဵင်းမၼ်းမီးၼႃႇ ႁဝ်းဝႃႈၼေႃႈ။ ၵေႃႈပဵၼ်ဢၼ်လွတ်ႈၽေးတွၼ်ႈတႃႇႁဝ်းတႄႉတႄႉၼႃႇ။ ဢၼ်ႁဝ်းပိုင်ႈဢိင်လႆႈတင်းၸႂ်ႁဝ်းၼၼ်ႉ မီးသင်လႃႇၼႆ ဢၼ်ၼႆႉၶူဝ်းၵတ်ႉၶူဝ်းသွင်ႇႁဝ်း ၽြႃးဢၼ်ၼၼ်ႉဢၼ်ၼႆႉ သူၼၼ်ႉသူၼႆႉ ႁဝ်းမႃးႁွႆႈ ဢမ်ႇပဵၼ်သင် ႁဝ်းယုမ်ႇယမ်လူး။ ၵူၺ်းၵႃႈ ဢၼ်လွတ်ႈလီလိူဝ်သေၼၼ်ႉတႄႉ မၼ်းမီးယူႇထႅင်ႈဝႃႈ ႁဝ်းလူဝ်ႇမီးလုၵ်ႈပႅပ်ႉ လုၵ်ႈသွၼ်ႉ လုၵ်ႈပႅပ်ႉႁဝ်းၶႅမ်ႉၶႅမ်ႉၵူၺ်းၼႆ။ ဢၼ်ၼႆႉ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ ပၢင်တိုၵ်းၼႆႉ ဢမ်ႇၸႂ်ႈတိုၵ်းတေယဝ်ႉငၢႆႈငၢႆႈ၊ မၼ်းတိုၵ်ႉတေၵႅမ်ႈၶိုၼ်ႈလိူဝ်ၵဝ်ႇတိၵ်းတိၵ်းဢေႃႈ။ သူၸဝ်ႈထွမ်ႇတူၺ်းၶႃႈလႄႈ ငဝ်းတႆးလၢႆးဝၢၼ်ႈမိူင်း ပဵၼ်ၸိူင်ႉႁိုဝ်ၼႃႇ။ ၶႄႇၶဝ် ဢမေႇရိၵၢၼ်ႇၶဝ် ၶဵင်ႈၶႅင်တေႃႇၵၼ်ၼႃႇ၊ ရတ်ႉသျႃးၶဝ် ဢမေႇရိၵၢၼ်ႇၶဝ် ၶဵင်ႈ မီးပၼ်ႁႃၵၼ်ၼႃႇ။ ၵမ်းၼႆႉ ဢီႇရၢၼ်းၶဝ် ဢမေႇရိၵၢၼ်ႇၶဝ် မီးပၼ်ႁႃၵၼ်၊ ၵမ်းၼႆႉ ၵဝ်းလီတႂ်ႈ ၵဝ်းလီၼိူဝ် မီးပၼ်ႁႃၵၼ်၊ ၵမ်းၼႆႉ ၾီႇလိပ်ႉပိၼ်းတင်းၶႄႇ မီးပၼ်ႁႃၵၼ်၊ ထႆႇဝၼ်းတင်းၶႄႇ မီးပၼ်ႁႃၵၼ်။ ၵမ်းၼႆႉ မိူင်းႁဝ်းသမ်ႉ သိုၵ်းမၢၼ်ႈသမ်ႉ ယိပ်းဝႆႉမိုဝ်းၽူႈမိူင်း ၵူၼ်းမိူင်း ၵူၼ်းလိူင်ႈၵူႈမိူင်းလူးၼႆႉ။ ရတ်ႉသျႃးပဵၼ်ဢူၺ်းၵေႃႉမၼ်း ဢူၺ်းလီမၼ်း၊ ၶႄႇပဵၼ်ဢူၺ်းလီမၼ်း၊ ဢီႇရၢၼ်းပဵၼ်ဢူၺ်းလီမၼ်း၊ ပႄႇလႃႇရုတ်ႉပဵၼ်ဢူၺ်းလီမၼ်း၊ ၵဝ်းလီၼိူဝ်ပဵၼ်ဢူၺ်းလီမၼ်း၊ ဢိၼ်းတီးယႃးပဵၼ်ဢူၺ်းလီမၼ်း။ ႁႅင်းၶိူင်ႈၵွင်ႈၵၢင်ႇ တႃႇတေမႃးၸွႆႈထႅမ်သိုၵ်းမၢၼ်ႈၼႆႉ ၵိုတ်းထႅင်ႈလၢႆမိူင်း။ ယွၼ်ႉပိူဝ်ႈၸိူင်ႉၼၼ် မၼ်းပႆႇယဝ်ႉလူင်းငၢႆႈငၢႆႈၼႃႇ၊ မၼ်းပႆႇယဝ်ႉလူင်းငၢႆႈငၢႆႈ။ ဢဝ်ဝႃႈ မိူင်းတႆးပွတ်းၸၢၼ်း လႆႈၵတ်းယဵၼ်ၼႃႇယဝ်ႉဝႃႈၼႆ မိူဝ်ႈလဵဝ်လႆႈၵတ်းယဵၼ်ၼႃႇ ပိူၼ်ႈပႆႇမႃးယိုဝ်းၵၼ်ၼႃႇ။ ပေႃးဝႃႈ PDF ၵေႃႈ ႁႅင်းယႂ်ႇမႃး ယႂ်ႇမႃးၼႆ ၶဝ်ၵေႃႈလႆႈၶႂၢၵ်ႈဢဝ်ၼႃႈလိၼ်ၼႆႉ တေဢမ်ႇၸႂ်ႈၶႃႈၼႆ။ ပေႃးႁႅင်းၶဝ်ယႂ်ႇၵေႃႈၼႃႇ ပေႃးႁႅင်းယႂ်ႇၵေႃႈ လူဝ်ႇမီးၼႃႈတီႈၵႂၢင်ႈ ယွၼ်ႉပိူဝ်ႈ လူဝ်ႇလႆႈလဵင်ႉၵၼ်ၶႃႈလူး၊ လူဝ်ႇလႆႈၵဵပ်းၶွၼ်ႇ လူဝ်ႇလႆႈႁႃၶဝ်ႈႁႃၼမ်ႉ လူဝ်ႇလႆႈႁႃၵူၼ်း ယႂ်ႇဢဝ် ပေႃးတေယႂ်ႇထႅင်ႈၼႆ မၼ်းတေၸူႉမႃး တေၶွၵ်ႈၵူၼ်းၼႆႉလႄႈမႃး ၶွၵ်ႈတီႈယူႇ ပိူဝ်ႈၶွၵ်ႈတီႈယူႇတီႈလဵဝ် မႃးထိုင်ႁဝ်းၶႃႈၼႆႉ မႃးထိုင်ၼႃႇ။ မိူၼ်ၸိူင်ႉပီႈၼွင်ႉဝဵင်းမိူင်းၵုတ်ႈၶဝ် မိူဝ်ႈၵူႈပွၵ်ႈဢႃႈ မိူၼ်ၼင်ႇမိူင်းၵွၼ်းၶေႃၼႃႇ မိူင်းၵုတ်ႈၼႆႉ ပိူၼ်ႈၵဵပ်းသိုၵ်း ပိူၼ်ႈၵဵပ်းသိုဝ်ႈၼႃႇ ပိူၼ်ႈၵဵပ်းသိုၵ်း ပိူၼ်ႈၵဵပ်းၶွၼ်ႇ မီးဢၼ်တႄႉတႄႉၼႃႇ ပဵၼ်မိူင်းၵတ်းယဵၼ်ၼႆႉ ပိူၼ်ႈႁွင်ႉဝႃႈ ရတၼႃႇမေႇၼႆႉ ပဵၼ်မိူင်းၵႅဝ်ႈသႅင်ငိုၼ်းၶမ်းၼႃႇ မိူင်းၵုတ်ႈၼႆႉ ၸႂ်ႈၶႃႈၼႆ ၵူႈပွၵ်ႈ။ မိူဝ်ႈလဵဝ်ၼႆႉ မၼ်းႁိုဝ်ၸႂ်ႈလႃႇ ၵမ်းယူႇမၢၼ်ႈဢဝ်မၢၵ်ႇလူင်မႃးပွႆႇသႂ်ႇ ၵမ်းထဵင်ၼႆႉၵေႃႈ တေၵဵပ်းသိုၵ်းၵူၼ်းမိူင်း ယူႇၼႂ်းပိုၼ်ႉတီႈၵႅတ်ႇၶႄ ၸွင်ႇမၼ်းတေႁိုဝ်ပေႉလႆႈၶိူင်ႈမိၼ်ၶႃႈၼႃႇ။ ပေႃးဝႃႈ TNLA သမ်ႉဢဝ်ၵူၼ်းမိူင်းႁဵတ်းသိုၵ်း မၢၼ်ႈၵေႃႈဝႃႈ ၵူၼ်းမိူင်းၸိူဝ်းၼႆႉ ပၼ်ႁႅင်း TNLA ၵမ်ႈမၢင်ၵူၼ်းမိူင်းထႅင်ႈၵမ်းၼႆႉ လၢႆလၢႆၵေႃႈဢမ်ႇလွတ်ႈၼႃႇ။ ပေႃးဢမ်ႇၵႂႃႇႁဵတ်းသိုၵ်း TNLA ၵေႃႈ သမ်ႉလႆႈၼႃႇ။ ၵႂႃႇႁဵတ်းသိုၵ်းမၢၼ်ႈ ဢမ်ႇၶႂ်ႈႁဵတ်းၶႃႈလူး၊ ၵႂႃႇႁဵတ်းသိုၵ်းမၢၼ်ႈၼႆႉ ၽူႈတႃႇပၢႆႈလႃႈ ၽူႈတႃႇႁဵတ်းသိုၵ်းမၢၼ်ႈၼႆႉၶႃႈၼႃႇ။ လုၵ်ႉပႅပ်ႉၼႆႉ ၸၢႆးၸွမ် ၸွႆႈသွၼ်ပၼ်ၶူင်းသၢင်ႈမၼ်းဢိတ်းၼိုင်ႈၶႃႈ။ ပေႃးၶႂ်ႈႁူႉၶူင်းသၢင်ႈလုၵ်ႉပႅပ်ႉၼႆႉ ၵႂႃႇလဵပ်ႈႁဵၼ်းတူၺ်း ၶဵၼ်ၶဝ်ႈၵႂႃႇၼႂ်းယူႇထုပ်ႉၵေႃႈလႆႈၼႃႇ။ ၶဵၼ်ၶဝ်ႈၵႂႃႇၼႆႉ ဝႅတ်ႉၼၢမ်းၵေႃႈ ၶဝ်မီးဝႆႉပၼ်ၼႃႇ ၼႃႇ။ တႄႉတႄႉမၼ်းၼႆႉ ဢၼ်ပိူၼ်ႈပဵၼ်ဝိသဝၵွၼ်းၼႆႉ မိူဝ်ႈႁဝ်းလၢတ်ႈပိူၼ်ႈၼႆႉ ပိူၼ်ႈတိုၼ်းႁဵတ်းဢွၵ်ႇမႃးပၼ်လႆႈၵမ်းလဵဝ်ဢႃႈၼႃႇ။ ႁဝ်းၶႃႈၶႂ်ႈႁဵတ်းလုၵ်ႉပႅပ်ႉၼႃႇ ပုင်ႇၸၢမ်ၸိူင်ႉၼႆၸိူင်ႉၼႆ တႃႇပႅပ်ႉၵူၼ်းၼႆႉ ဝိသဝၵွၼ်း ဢၼ်ပိူၼ်ႈမေႃႁဵတ်း ဢၼ်ပိူၼ်ႈယဝ်ႉမႃးၽၢႆႇၸၼ်ႉဝိသဝၵွၼ်းၼႃႇၼေႃႈ မေႃႁဵတ်းၶူင်းသၢင်ႈႁိူၼ်းဝႃႈ ၶူင်းသၢင်ႈၼႆႉ ၶဝ်ဢွၵ်ႇလႆႈမူတ်းဢႃႈ ဢွၵ်ႇပႅပ်ႇမၼ်း ၶဝ်လႆႈသွၼ်မႃးၶႃႈလူးၼႃႇ။ မၼ်းယၢပ်ႇၶႃႈ ၸိူင်ႉၼၼ်ၼႃႇ မၼ်းၸမ်ပဵၼ်တွင်ႈပဵၼ်ၶၢဝ်းၶဝ်ၵေႃႈလႆႈၼႃႇ။ လွင်ႈၶၢဝ်းၶဝ်ၼႆႉ ၶဝ်ပဵၼ်ၵၢၼ်ၵၢၼ်ယၢၼ်မိူင်းၵေႃႉၼႆႉ ၶဝ်ဝူၼ်ႉလႆႈၵေႃႈ ထၢမ်ဝႃႈ ၶဝ်ႁဵတ်းလႆႈႁႃႉ ၼႂ်းဝၼ်းမိူဝ်ႈၼႆႉၼႆႉ ပေႃးၶဝ်မီးငိုၼ်းႁဵတ်းလႆႈဢႃႈ ၼႃႇ ၶဝ်မီးငိုၼ်းႁဵတ်းလႆႈဢႃႈ ၶူင်းသၢင်ႈမႃး ဢွၼ်တၢင်းသုတ်းၼႆႉ ၶုတ်းလူင်းတၢင်းၵွၼ်ႇ ၶုတ်းလူင်းၵႂၢင်ႈၵႂၢင်ႈ ဢဝ်လူတ်ႉပႅၵ်ႉၶူဝ်းၶုတ်းဢဝ် လိူဝ်ၼၼ်ႉၵေႃႈ ႁဝ်းၶိုၼ်းမႃးသႂ်ႇပႅပ်ႇၼႆၵေႃႈ ထေးပုၼ်ႁႂ်ႈ ထေးပုၼ် ယႃႇပေႁႂ်ႈၼမ်ႉၸိုမ်းသႂ်ႇၼေႃႈ။ တၢင်းၼိူဝ်မၼ်းၵေႃႈ ႁဵတ်းၶူင်းသၢင်ႈၶႅမ်ႉၶႅမ်ႉ ႁဵတ်းၶၢၼ်းမၼ်းလီလီ မႃးလေႃႇပုၼ် လေႃႇမေႇၽိလႃႉ လွင်ႈၶႅမ်ႉၶႅမ်ႉၼႆႉ ၶိုၼ်းဢဝ်လိၼ်ၼႆႉၶိုၼ်းထူမ်ၼႃႇ ၽုၵ်ႇၽၵ်းမီႇ မၢၵ်ႇၶိူဝ်သူမ်ႈမၼ်းထႅင်ႈၵေႃႈ ယင်းလႆႈဢႃႈၼႃႇ တၢင်းၼိူဝ်မၼ်းၼႃႇ ၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းထႆးၶဝ်ႁဵတ်းၼႆႉ ၶဝ်ႁဵတ်းၼင်ႇၶႃႈလူးၶဝ်ၼႃႇ ၶဝ်တၢင်းတႂ်ႈၼႆႉ ပဵၼ်ပုၼ်မူတ်းဢႃႈၼႃႇ ပဵၼ်ပုၼ်ၼင်ႇႁိုဝ် ၼမ်ႉၵေႃႈတေဢမ်ႇၶဝ်ႈမႃးလႆႈၼေႃႈ ပေႃးၶဝ်ႈၼမ်ႉၵေႃႈ ၼမ်ႉၵေႃႈဢမ်ႇၶဝ်ႈမႃးလႆႈၼႃႇ။ ၵမ်းၼႆႉ မၼ်းမီးတီႈထူၺ်ႈၸႂ်ထႅင်ႈၼႆ ၶဝ်ႁဵတ်းဝႆႉ ၶဝ်တေဢမ်ႇပိၵ်ႉတၢႆၵေႃႈ မၼ်းတေမီးႁူးလႅင်းၶဝ်ႈမႃးလၢႆလၢႆၽၢႆႇၼေႃႈ။ ၵမ်းၼႆႉ တၢင်းၼိူဝ်ၼႆႉ ၶဝ်တေ ပေႃးဝႃႈၶဝ်ႁဵတ်းၶူင်းသၢင်ႈယဝ်ႉမူတ်းယဝ်ႉၼႆ တႂ်ႈပိုၼ်ႉၼၼ်ႉ ၶဝ်လႆႈၶိုၼ်းဢဝ်လိၼ်ၼႆႉမႃးထူမ်ၼႆ ႁႂ်ႈၵုၼ်ၶိုၼ်ႈသုင်သုင် ပေႃးမၼ်းၵုၼ်ၶိုၼ်ႈယဝ်ႉၼႆ ၵမ်းၼႆႉ မၢၵ်ႇလူင်တူၵ်းသႂ်ႇၼႆ မၢၵ်ႇလူင်ၼႆႉ မၼ်းႁႅင်းသၼ်ႇမၼ်း မၼ်းတေဢမ်ႇသၼ်ႇလူင်းထိုင်ၶူင်းသၢင်ႈမၼ်းၼႃႇ။ မၢၵ်ႇၼႆႉ ၵမ်ႈၼမ်ၼႆႉ ပေႃးတူၵ်းၼႆ မၼ်းတေတႅၵ်ႇၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈၼႃႇ၊ တႅၵ်ႇၶိုၼ်ႈတၢင်းၼိူဝ် တႅၵ်ႇၵႂႃႇတၢင်းၶၢင်ႈၼႃႇ။ ၵူၺ်းၵႃႈ ႁႅင်းမၼ်းယူႇတၢင်းၼိူဝ်လူင်းမႃးတႄႉ မၼ်းတိုၼ်းႁႅင်းၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းထိုင်တၢင်းတႂ်ႈ ယွၼ်ႉဝႃႈၼႃႇ ပိူၼ်ႈႁဵတ်းမႃးၶူင်းသၢင်ႈၼႆႉ ပိူၼ်ႈဢဝ် ပိူၼ်ႈၸင်ႇဝႃႈ ႁဵတ်းသုမ်ႇသီႇသုမ်ႇႁႃႈ ႁဵတ်းၶဝ်လူး ပိူၼ်ႈဢဝ်ဝိသဝၵွၼ်းၶဝ်မႃးႁဵတ်းဢႃႈၼေႃႈ။ မၼ်းၸင်ႇဝႃႈ ၵူၼ်းဢၼ်ပိူၼ်ႈယဝ်ႉဢွၵ်ႇလၢႆးဢွၵ်ႇပႅပ်ႇဢႃႈၼေႃႈ ဢွၵ်ႇပႅပ်ႇၶူင်းသၢင်ႈၼၼ်ႉၶႃႈၼႃႇ ႁဵတ်းၼႂ်းၽၢင်ႁၢင်ႈၶူင်းသၢင်ႈ ပိူၼ်ႈဝႃႈတေႁပ်ႉၼမ်ႉၼၵ်းလႆႈၵႃႈႁိုဝ်ၵႃႈႁိုဝ်ၼႆ ပိူၼ်ႈမီးဝႆႉမူတ်းယဝ်ႉဢႃႈၼႃႇ။ ႁပ်ႉတၢင်းႁႅင်းလႆႈၵႃႈႁိုဝ်ၵႃႈႁိုဝ်ၼႆ ပိူၼ်ႈမီးဝႆႉမူတ်းယဝ်ႉ။ မိူၼ်ၸိူင်ႉပိူၼ်ႈႁဵတ်းႁိူၼ်း 20 30 ၸၼ်ႉ 40 ၸၼ်ႉ ပိူၼ်ႈယင်းပႆႇႁဵတ်းဝႆႉ ႁႂ်ႈမၼ်းလွတ်ႈဢိင်ႇသၼ်ႇၼႆ ပိူၼ်ႈယင်းႁဵတ်းတင်းၸၢမ်းပၢမ်းလႆႈၶႃႈၼႆႉၼႃႇ။ ဢိင်ႇသၼ်ႇမႃးၵေႃႈ ပိူၼ်ႈယင်းမေႃ ပိူၼ်ႈယင်းႁဵတ်းၶူင်းသၢင်ႈႁွင်ႁပ်ႉထႅင်ႈၼႃႇ။ မိူၼ်ၸိူင်ႉလုၵ်ႉပႅပ်ႉၼႆႉ မၼ်းယၢပ်ႇတၢၼ်ႇႁဵတ်းႁိူၼ်းတဵၵ်းတဵၵ်းဝႃးၵၼ်ၶႃႈလူး။ တႄႉတႄႉမၼ်းၼႃႇ ၸင်ႇဝႃႈ ဢၼ်ၸိူဝ်းၼႆႉတႄႉ လူဝ်ႇၸွႆႈၵၼ်ဝူၼ်ႉႁေ ၸွႆႈၵၼ်ႁဵတ်းႁေ ႁဵတ်းၼင်ႇၼႆ ပေႃးလူႇၶၢမ်ႇၼႆ ၶႃႈယုမ်ႇယမ်ဝႃႈ ၵူၼ်းတေၸွႆႈမၼ်းတေမီးယူႇ လွင်ႈၸိူဝ်းၼႆႉၼႃႇ။ ၸွမ်းဝႃႈ မၼ်းပဵၼ်တွၼ်ႈတႃႇလွတ်ႈၽေးၵူၼ်းၵူႈၵေႃႉဢႃႈ ၼႃႇ မၼ်းပဵၼ်တွၼ်ႈတႃႇလွတ်ႈၽေးၵူၼ်းၵူႈၵေႃႉ။ ဝႃႈ ၸင်ႇဝႃႈ ၼႂ်းဝၢၼ်ႈႁဝ်းၶႃႈၼႆႉ လင်ႁိူၼ်းမီး 20 30 လင်ဢႃႈၼႆ မီးၵျွင်းၼိုင်ႈလင်ၼႃႇ။ တႆးႁဝ်းၼႆႉ မၼ်းမီးၵျွင်း တီႈၵျွင်းၼႆႉ မၼ်းၸင်ႇၼႆ မိူဝ်ႈမီးဝၢၼ်ႈၵေႃႈ မီးၵျွင်းဢႃႈၼႃႇ။ ပေႃးဝႃႈ ၼိုင်ႈဢိူင်ႇၼႆႉ မီးပဵၼ်တႃႇလၢႆၵျွင်းဢႃႈ။ ၵေႃႈ ၼႂ်းပိုၼ်ႉတီႈၼႆႉ တီႈမၼ်းၸမ်ပၢင်တိုၵ်းၼႆႉၼႃႇ ပေႃးမီးသိုၵ်းၸၢဝ်းၶိူဝ်းၵေႃႈ ႁူႉၵႃႈတီႈပဵၼ်ပိုၼ်ႉတီႈပၢင်တိုၵ်းၵေႃႈ ယွၼ်ႉပိူဝ်ႈသင် မၼ်းတိုၵ်းၵၼ်တင်းလူင်ပွင်ၸိုင်ႈၶဝ်လူး မိူဝ်ႈလဵဝ်ၼႆႉၼႃႇ။ သိုၵ်းၸၢဝ်းၶိူဝ်းလႄႈ လူင်ပွင်ၸိုင်ႈမၢင်ၵၼ်ၼႃႇ သိုၵ်းလုၵ်ႉၽိုၼ်ႉ PDF ၶဝ်လႄႈ သိုၵ်းလူင်ပွင်ၸိုင်ႈမၢင်ၵၼ်ၼႆႉ မၼ်းၶဝ်ၵေႃႈယူႇၸမ်တီႈလႂ်ၵေႃႈ တီႈၼၼ်ႈတိုၼ်းပဵၼ်ပၢင်တိုၵ်းဢဝ်ၼႃႇ။ ၶၢဝ်းယၢဝ်းၶႃႈ ၶၢဝ်းပွတ်းၶႃႈၼၼ်ႉၵေႃႈ ပေႃးႁႅင်းၸၢဝ်းၶိူဝ်းၼမ်ၵေႃႈ ႁဝ်းတေၸိူဝ်းပေႉသိုၵ်းမၢၼ်ႈၼႃႇ။ ပေႃးႁႅင်းၸၢဝ်းၶိူဝ်းဢေႇၵေႃႈ တေၸႂ်ႉၶၢဝ်းယၢမ်းၼမ်ဢေႇၼၼ်ႉၵေႃႈၼႃႇ။ ပေႃးႁဵတ်းၸိူင်ႉၼၼ်တႄႉ မၼ်းတေပႃးၵၼ်လွတ်ႈၵူႈၵေႃႉၼေႃႈ။ မၼ်းဢမ်ႇၸႂ်ႈဝႃႈ ပေႃးဝႃႈပဵၼ်ပၢင်တိုၵ်းမႃး မၢၼ်ႈၼႃႇ ပွႆႇမိူဝ်ႈလႂ် ၼပ်ႉတူဝ်တၢႆၵူၼ်းဢဝ်တိၵ်းတိၵ်းၼေႃႈ။ ပေႃးၵမ်းၼႆႉ လႆႈတၢႆၵႂႃႇၼႆ တၢႆၵႂႃႇ မုၼ်ၸဝ်ႈႁႃႈပႃးၼေႃႈ။ မုၼ်ၸဝ်ႈၼႆႉ မၢႆထိုင်မုၼ်ၸဝ်ႈ မုၼ်ၸၢင်း တင်းၸဝ်ႈသၢင်ႇႁႃႈပႃး၊ ၵူၼ်းႁိူၼ်းၼႆႉ သၢမ်ၵေႃႉၼေႃႈ။ ပဵၼ်ၵႂႃႇပႅတ်ႇၵေႃႉၶႃႈၼၼ်ႉၼႃႇ။ ဢၼ်လပ်းတႃလိုမ်းမိူင်းဢၼ်ၼၼ်ႉၶႃႈၼေႃႈ။ ၸိူင်ႉၼႆ ႁဝ်းသုမ်းဢဝ်ၶႃႈလူးၼႆႉၼႃႇ။ ၸင်ႇဝႃႈ ပၢင်တိုၵ်းၼႆႉၼႆႉ မၼ်းတေဢမ်ႇယဝ်ႉၼႆၵေႃႈ TNLA ၵေႃႈ ၶဝ်တေဢမ်ႇၸၢင်ႈၵိုတ်းဢဝ် ပၢင်တိုၵ်းၼႆႉ TNLA ၼႆႉၼႃႇ။ ယွၼ်ႉပိူဝ်ႈသင်လႃႇၼႆ ပေႃး TNLA ၵိုတ်းၵေႃႈ ယၶႅင်ႇၶဝ်ၼႆႉ တိုၼ်းလုၵ်ႉၶိုၼ်ႈတိုၵ်းဢဝ် ၼႂ်းမိူင်းတႆးၼႆႉ ယွၼ်ႉပိူဝ်ႈမၼ်းမီးသိုၵ်းယၶႅင်ႇ။ ၵမ်းၼႆႉ PDF ၶဝ်ၵေႃႈ တိုၼ်းလုၵ်ႉၶိုၼ်ႈတိုၵ်းဢဝ် ၼႂ်းမိူင်းတႆးၼႆႉ ပွင်ႇဝႃႈ မၼ်းပႆႇၸၢင်ႈယဝ်ႉၼႃႇ။ တေႃႇႁႂ်ႈၵူဝ်းၵၢင်ႉၶဝ်ၵိုတ်းၵႂႃႇ TNLA ၶဝ်ၵိုတ်းၵႂႃႇ တိုၼ်းမီးမႃး PDF တိုၼ်းမီးမႃးသိုၵ်းၶၢင် တိုၼ်းမီးမႃးသိုၵ်းယၶႅင်ႇ တေလႆႈလုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ။ ၼႃႇ။ ပေႃးတၢင်းၸၢၼ်းၼႆႉၵေႃႈ တေမီးမႃးသိုၵ်းယၢင်းလႅင် တေမီးသိုၵ်းထၼု ၼေႃႈ။ တၢင်းမိူင်းတႆးပွတ်းၸၢၼ်းၼႃႇ တေမီးသိုၵ်းထၼု ဢၼ်တေတိုၵ်းမၢၼ်ႈၼႃႇ ယဝ်ႉၵေႃႈ မီးသိုၵ်းပဢူဝ်းလႅင် ၼႃႇ ဢၼ်တေတိုၵ်းသိုၵ်းမၢၼ်ႈၼႃႇ။ မိူၼ်ၸိူင်ႉသိုၵ်းတႆးၼႆႉ ဢမ်ႇလႆႈတိုၵ်းႁႃႉၼႆ ဢမ်ႇၸႂ်ႈၼႃႇ။ ၶႃႈယုမ်ႇယမ်ဝႃႈ ဝၼ်းတၢင်းၼႃႈ မၼ်းတိုၼ်းလႆႈတိုၵ်း ၵူၺ်းၵႃႈ ဢမ်ႇၸႂ်ႈၶၢဝ်းယၢမ်းၼႆႉၼႃႇ။ ပေႃးဝႃႈ ၸၢဝ်းၶိူဝ်းၶဝ်တိုၵ်းတိုၵ်းၵေႃႈ မၼ်းလႆႈႁႂ်ႈသိုၵ်းတႆးသူၵေႃႈ လုၵ်ႉၶိုၼ်ႈတိုၵ်းလႃႈ။ ႁဝ်းဢမ်ႇဝႃႈ ဝၢၼ်ႈၵေႃႈဝၢၼ်ႈမႂ်း ႁဝ်းဢမ်ႇဝႃႈ ဝဵင်းၵေႃႈဝဵင်းမႂ်း ႁဝ်းဢမ်ႇဝႃႈ ၶိူဝ်းၵေႃႈၶိူဝ်းမႂ်း ႁဝ်းလူဝ်ႇႁူမ်ႈမၼ်းၼႆ ၵူၼ်ႇပင်းသိုၵ်းမၢၼ်ႈၼႆႉၼႃႇ။ ပေႃးဝႃႈ ၸၢဝ်းၶိူဝ်းၶဝ်လၢႆလၢႆၶိူဝ်း တူၵ်းလူင်းလႆႈၸႂ်ၵၼ်ၼႆသေ လႆႈမႃးႁွင်ႉတႆးၶဝ် ပၢင်တိုၵ်းၼႆႉ တႆးၵေႃႈလႆႈၶဝ်ႈၸွမ်းၶဝ်ဢႃႈ။ ပေႃးတႆးဢမ်ႇၶဝ်ႈ ၶဝ်ၵေႃႈႁိမ်ပႅတ်ႈမိူင်းႁဝ်းၵေႃႈ ႁဝ်းဢမ်ႇၸၢင်ႈဝႃႈၵၼ်တင်းၶဝ်ၶႃႈၼႃႇ။ ပီႈၼွင်ႉၶဝ်ဝႃႈ မိူဝ်းယဝ်ႉၼႆၶႃႈဝႃႈ မိူဝ်းၵေႃႈ ဝႃႈငဝ်းလၢႆး ပေႃးငဝ်းလၢႆးသင်မႃးၵေႃႈ လႆႈမိူဝ်းၶႃႈလႄႈၼႃႇ။ မၢင်ၵေႃႉၼႆႉ ဢမ်ႇၸႂ်ႈၶႂ်ႈမိူဝ်းၶႃႈလူး။ မႃးၵေႃႈ ၼႂ်းဝတ်းဝႆႉမီးၼေႃႈ ၵၢၼ်ငၢၼ်းၶႅမ်ႉလႅပ်ႈၼၼ်ႉၵေႃႈ လႆႈမိူဝ်းၶိုၼ်းဢႃႈ။ မၼ်းပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼႃႇ။ ၵေႃႈၼႆ မႃးမီးဝတ်းမီးဝႆႉ ပိူၼ်ႈတေႃႇပၼ်ႁဝ်းဝႃႈၼႃႇ ယူႇယၢပ်ႇၵိၼ်ယၢပ်ႇဝႃႈ ၵေႃႈလႆႈမိူဝ်းၼႃႇ။ မိူဝ်းၶႃႈၼႃႇ မိူဝ်းၼႃႇ ယႃႇပေဝႃႈၼႃႇ။ ၵေႃႈဝႃႈ ပွၵ်ႈၼိုင်ႈလႄႈ ပွၵ်ႈၼိုင်ႈ မၼ်းတိုၼ်းလႆႈမိူဝ်းၶႃႈၼႃႇ။ ၸဝ်ႈယွတ်ႈသိုၵ်း ပွႆႇပႅတ်ႈပွတ်းႁွင်ႇယဝ်ႉၼႆ ၸွင်ႇၸႂ်ႈၶႃႈၼႆၶႃႈၼေႃႈ။ ပီႈၼွင်ႉၶဝ်ဝႃႈ ၸဝ်ႈသိုၵ်းပွႆႇပႅတ်ႈ တေဢမ်ႇၸႂ်ႈၶႃႈ၊ မၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆးၶဝ် ပွႆႇပႅတ်ႈဢႃႈၼႃႇ။ ပေႃးဝႃႈ ၸဝ်ႈယွတ်ႈသိုၵ်းပွႆႇပႅတ်ႈၼႆ ၸဝ်ႈသိုၵ်းၼႆႉ မၼ်းတေႃႇသူႈထိုင်တီႈၶဝ်လူး၊ မၼ်းဢမ်ႇတၼ်းလႆႈတိုၵ်းၽူႈၶဵၼ်ဢႃႈ၊ မၼ်းၶိုၼ်းလႆႈတိုၵ်းၶဝ်ႈၵၼ်ၶိုၼ်းၼႃႇ။ ပေႃးဝႃႈ ၸဝ်ႈယွတ်ႈသိုၵ်းဢမ်ႇယွမ်းထွႆၵေႃႈ ၶၢင်ၵေႃႈတေတိုၵ်းၼႃႇ၊ ၵူဝ်းၵၢင်ႉၵေႃႈတေတိုၵ်း၊ ထီႇဢႅၼ်ႇၵေႃႈတေတိုၵ်း၊ မၢၼ်ႈၵေႃႈတိုၵ်း၊ ဝႃႉၵေႃႈတိုၵ်း၊ လိူဝ်ၼၼ်ႉၵေႃႈ မီးပႃးတႆးႁဝ်းထႅင်ႈ ပႃႇတီႇမႂ်ႇသုင်ၸိုင်ႈတႆးတိုၵ်းၼႆႉ မၼ်းဢမ်ႇၸႂ်ႈထေႇဝတႃႇ မၼ်းဢမ်ႇၸႂ်ႈၸဝ်ႈဢလွင်းၶဝ်လူး ၸဝ်ႈယွတ်ႈသိုၵ်း။ ၵူၼ်းမိူင်းႁဝ်းၵေႃႈတၢႆ ၵူၼ်းသိုၵ်းႁဝ်းၵေႃႈတၢႆ၊ ၵမ်းၼႆႉ ၶိူင်ႈၵွင်ႈၵၢင်ႇႁဝ်းၵေႃႈသဵင်ႈ ငိုၼ်းႁဝ်းၵေႃႈသုမ်းဢႃႈ၊ ႁဝ်းတေဢဝ် ဢမ်ႇၸႂ်ႈၵေႃႉႁူဝ်လဵၵ်းၶႃႈလႄႈ မၼ်းၵေႃႈလႆႈထွႆ မၼ်းဢမ်ႇၸႂ်ႈဝႃႈပွႆႇပႅတ်ႈၵေႃႈၼႃႇ။ သင်ၸိူဝ်ႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ထွႆမႃးလႄႈ ပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းၵဵပ်း ၵႅတ်ႇၶႄႁႄႉၵင်ႈၵႂႃႇၼႆႉ မၼ်းၵေႃႈယင်းလႆႈ ဢဝ်ႁႅင်းၸွႆႈၵၼ်ၼၼ်ႉလႆႈၼႃႇ။ ဢၼ်ၼၼ်ႉလႄႈ ပီႈၼွင်ႉၶဝ်လၢတ်ႈဝႃႈ ၸဝ်ႈသိုၵ်းပွႆႇပႅတ်ႈၼႆႉ မၼ်းဢမ်ႇၸႂ်ႈပွႆႇပႅတ်ႈၶႃႈ၊ ပိူၼ်ႈလိုပ်ႈမၼ်းၼႃႇ မၼ်းဢမ်ႇၸႂ်ႈၶႃႈလူးၼႃႇ။ မၼ်းဢမ်ႇၸႂ်ႈၼႃႇ ႁႅင်းဢၢႆႈႁၢႆႉ ပဵၼ်ၵူၼ်းၼမ်ၼႃႇ မၼ်းလႆႈဝႃႈႁၢႆႉ ယူႇမႃးပဵၼ် ၶဝ်တိုၵ်းမၼ်းၼႆႉ တင်ႈတႄႇပီ 2011 ၼႆႉ ၶဝ်တိုၵ်းမၼ်းမႃးၼႆႉ တေႃႇထိုင်ပီ 2021 ၶႃႈၼႃႇ။ ၶၢဝ်းတၢင်း 10 ပီလုမ်းလုမ်းၼႃႇ ၶဝ်တိုၵ်းမၼ်းၼႃႇ။ ၶဝ်တိုၵ်းမၼ်း ၶၢဝ်းတၢင်း 10 ပီလုမ်းလုမ်းမႃး မၼ်းဢမ်ႇတၼ်းလႆႈတိုၵ်းၽူႈၶဵၼ် ဢမ်ႇတၼ်းလႆႈတိုၵ်းမၢၼ်ႈ လႆႈႁပ်ႉမိုဝ်းတိုၵ်းဢဝ် ၸိူဝ်းဢူၺ်းလီၶဝ်ၼၼ်ႉၼႆ။ ၵမ်းလိုၼ်းမႃး ၸဝ်ႈသိုၵ်းမီးၼႆႉ ထၢမ်ဝႃႈ ၶဝ်လွတ်ႈပၢင်တိုၵ်း ၶဝ်ဢမ်ႇလွတ်ႈ မၢၼ်ႈၵေႃႈမႃးမၢင်ႉၶဝ်ယူႇလီဢႃႈ။ သင်မိူဝ်ႈၼၼ်ႉ ၶဝ်ႁူမ်ႈမိုဝ်းၵၼ်ဝႃႈၼႆၸိုင် မၢၼ်ႈၼႆႉ ဢမ်ႇၸၢင်ႈမႃးမၢင်ႉၶဝ် မွၵ်ႈၵႃႈၼႆႉၵၼ်ၼႃႇ။ ပီႈၼွင်ႉၶဝ်လၢတ်ႈဝႃႈ မၼ်းၸဝ်ႈလၢတ်ႈဝႃႈ တေပွႆႇပၼ်ၶူဝ်းၶဵဝ်ၵုမ်းၵမ်ၼႆဝႃႈၼႆ။ ဢၼ်ၼၼ်ႉတႄႉ ပေႃးဝႃႈၶူဝ်းၶဵဝ်ၵုမ်းၵမ်လႆႈၵေႃႈ ၶႅၼ်းလီၼၼ်ႉၶႃႈၼႃႇၼေႃႈ။ ၶူဝ်းၶဵဝ်မႃး ၶူဝ်းလၢႆးမႃး မူတ်းလႄႈ မၼ်းပဵၼ်တႆးႁဝ်းၵၼ်ၼႆၵေႃႈ ၵေႃႈဝႃႈ မၼ်းမႃး ႁဝ်းမႃးတိုၵ်းၵၼ်ၼႆ ႁဝ်းမႃးယိုဝ်းၵၼ်ၼႆ တင်းသွင်ၽၢႆႇလႆႈလူႉသုမ်းၼႆ ၵမ်းလိုၼ်းမၼ်းၵေႃႈ ႁူႉတူဝ်ၶွင်ၽႂ်မၼ်းၼၼ်ႉၼႃႇ။ မီးၶူဝ်းလၢႆးၵေႃႈ ဢမ်ႇၸႂ်ႈဝႃႈ ၶူဝ်းၶဵဝ်လႆႈယူႇၵတ်းယဵၼ် ႁဝ်းၶႃႈႁၼ်ၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈမီးၶူဝ်းလၢႆးၼႆႉ ၶူဝ်းၶဵဝ်ၼႆႉ ၽႂ်ဢမ်ႇႁတ်းၵႂႃႇတိုၵ်းမၼ်းၼႆ ၸုမ်းၶႃႈလူး။ ၽႂ်ဢမ်ႇႁတ်းႁဵတ်းသင်ၼင်ႇမၼ်းၼႆ ၸုမ်းၶႃႈၼႃႇ။ ၽႂ်ဢမ်ႇႁတ်းမိူဝ်းၵဵပ်းၶွၼ်ႇၼႂ်းၼႃႈတီႈမၼ်း၊ ၽႂ်ဢမ်ႇႁတ်းမိူဝ်းတင်ႈတပ်ႉသိုၵ်းၼႂ်းၼႃႈတီႈမၼ်း၊ ၽႂ်ဢမ်ႇႁတ်းမိူဝ်းတိုၵ်းၵၼ်ၼႂ်းၼႃႈတီႈမၼ်း လူး မိူဝ်ႈမီးၶူဝ်းလၢႆး။ ပေႃးမီးၶူဝ်းလၢႆးမႃး ပိူၼ်ႈၵေႃႈမၢင်ႉမၼ်းတဵမ်တီႈ၊ မၼ်းၵေႃႈလႆႈပၢႆႈမႃးၸွမ်းၶူဝ်းလၢႆး ပၢႆႈမႃးယူႇတၢင်းၸၢၼ်းၼႆ ဢမ်ႇၸႂ်ႈၶႃႈၼႄႇ။ ယွၼ်ႉဝႃႈ ႁဝ်းပီႈၼွင်ႉႁိူၼ်းလဵဝ် ၽိတ်းၵၼ်ၼၼ်ႉတႄႉ မၼ်းမီးၽႂ်ပေႉ သုမ်းတင်းသွင်ၽၢႆႇဢႃႈ။ ၸၢမ်းသေဝႃႈ ႁဝ်းပီႈၼွင်ႉဢႃႈၼေႃႈ၊ ႁဝ်းပီႈၼွင်ႉမီးသွင်ၵေႃႉၼႆႉ ႁဝ်းယူႇၵူၼ်းႁိူၼ်းလဵဝ် ပေႃႈမႄႈလဵဝ်ၼႆႉ ႁႃႉ သွင်ၵေႃႉပီႈၼွင်ႉၽိတ်းၵၼ်ၼႆႉ တွၼ်ႈၼႂ်းႁိူၼ်းႁဝ်းၵတ်းယဵၼ်ဢေႃႈၶႃႈ၊ ဢမ်ႇၵတ်းယဵၼ်။ ပေႃးဝႃႈပေႃႈမႄႈမၼ်းၸုၵ်းယူႇၽၢႆႇၼွၵ်ႈၵေႃႈ ပီႈဢၢႆႈမၼ်းၵေႃႈဢမ်ႇပေႃးၸႂ်။ ပေႃးဝႃႈပေႃႈမႄႈမၼ်းၸုၵ်းယူႇၽၢႆႇပီႈဢၢႆႈမၼ်း ၼွင်ႉမၼ်းၵေႃႈဢမ်ႇပေႃးၸႂ်။ တိုၼ်းဢမ်ႇၵတ်းယဵၼ်လႆႈၼႂ်းႁိူၼ်းလင်ၼၼ်ႉ ယွၼ်ႉပိူဝ်ႈပီႈၼွင်ႉၽိတ်းၵၼ်ၶိုၼ်းၼႃႇၼႃႇ။ ပေႃးဝႃႈပီႈၼွင်ႉသွင်ၵေႃႉၼၼ်ႉႁၵ်ႉၵၼ်ၼႆ ၵဝ်ၵေႃႈမေႃႁႃမႃး မႂ်းၵေႃႈမေႃမႃးၸွႆႈ ပေႃႈမႄႈႁဝ်းလႆႈၵတ်းယဵၼ် ႁဝ်းသွင်ၵေႃႉပီႈၼွင်ႉၵေႃႈလႆႈၶိုၼ်ႈယႂ်ႇ။ မၼ်းမိူၼ်ၼၼ်ၵူၺ်း ၶူဝ်းၶဵဝ်ၶူဝ်းလၢႆးၼႆႉ ပဵၼ်ပီႈၼွင်ႉၼႆႉၼႃႇ မၼ်းပဵၼ်လုၵ်ႈၵူၼ်းမိူင်းတႆးၵၼ်ၼႆၶႃႈလူးၼႃႇ။ ယူႇၼႂ်းတႆးၶူဝ်းလၢႆးၵူၺ်းယဝ်ႉ တႆးၸႅတ်ႈ ႁၵ်ႉတႆးၸႅတ်ႈ ၼၼ်ႉတႄႉ မၼ်းၵေႃႈ ၸႅတ်ႈၸႅတ်ႈတႄႉ ဢမ်ႇၸၢင်ႈသမ်ႉမႃးတႅပ်းတတ်းဢဝ်မူတ်းလႄႈတႄႉ မၼ်းဢွၼ်တၢင်းသုတ်းတႄႉ ႁဝ်းလူဝ်ႇလႆႈၽွမ်ႉမႃးၼႆႉၼႃႇၼေႃႈ။ တႆးၸႅတ်ႈၵေႃႈ ပေႃးမၼ်းႁူမ်ႈၵၼ်လႆႈၼႆ မၼ်းၵေႃႈမီးႁႅင်းၼႃႇ၊ ဢမ်ႇၸႅတ်ႈၵေႃႈ ပေႃးမၼ်းမေႃႁူမ်ႈၵၼ်ၼႆ မၼ်းတိုၼ်းမီးႁႅင်း တိုၼ်းပဵၼ်တႆးၶႃႈၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းဝႃႈၸႅတ်ႈၸႅတ်ႈ ဢမ်ႇၸႂ်ႈၵူၼ်းၶိူဝ်းလဵဝ် မၼ်းယင်းၸွႆႈၶႃႈလူး၊ မၼ်းၸင်ႇယႃႇၶၢႆႇၵူဝ်းၵၢင်ႉၶဝ်ၼႆႉ ၵႂၢမ်းၶဝ်ဢမ်ႇပွင်ႇၼႆ ၶေႃႈၵၼ်ၼႃႇ၊ ပလွင်ၵေႃႈဢမ်ႇပွင်ႇၵႂၢမ်းယႃႇၶၢႆႇၶႃႈလူး၊ ယႃႇၶၢႆႇၵေႃႈဢမ်ႇပွင်ႇၵႂၢမ်းပလွင်။ ၵမ်းၼႆႉ ပလွင်လႄႈၵူဝ်းၵၢင်ႉၵေႃႈ ၶဝ်ဢမ်ႇပွင်ႇၵႂၢမ်းၵၼ်၊ ပလွင်ၵေႃႈဢမ်ႇပွင်ႇၵႂၢမ်းၵူဝ်းၵၢင်ႉ၊ ၵူဝ်းၵၢင်ႉၵေႃႈဢမ်ႇပွင်ႇၵႂၢမ်းပလွင်၊ လႄႈၵႂၢမ်းမၢၼ်ႈလၢတ်ႈတေႃႇၼႆႉၼႃႇ၊ ဝႃႉလႄႈပလွင်ၵေႃႈဢမ်ႇပွင်ႇၵႂၢမ်းၵၼ်၊ ပလွင်လႄႈဝႃႉၵေႃႈဢမ်ႇပွင်ႇၵႂၢမ်းၵၼ်။ တႆးတေႃႇတႆးၼႆႉပွင်ႇၵႂၢမ်းၵၼ်၊ ၵူႈၸၢဝ်းၶိူဝ်းၼႆႉပွင်ႇၵႂၢမ်းတႆး၊ ယင်းဢမ်ႇမီးၽႂ်မႃးၸွႆႈတႆးၶႃႈၼႃႇ။ ၼၼ်ႉၼႆႉ တႆးၸႅတ်ႈတေႃႇတႆး တႆးတေႃႇတႆးၵၼ် ယင်းဢမ်ႇၸွႆႈၵၼ်လႆႈ။ လွင်ႈဝႃႈ လွင်ႈယႂ်ႇတႄႉၼႆႉ ဢမ်ႇဝႃႈၸႅတ်ႈၸႅတ်ႈယဝ်ႉၼႆႉ ၵူၺ်းၵႃႈႁဝ်းၶႂ်ႈႁႂ်ႈ ၵူႈၽၢႆႇၽၢႆႇၼၼ်ႉ ဝူၼ်ႉတႃႇၵူၼ်းမိူင်း ဝူၼ်ႉတႃႇၽႅၼ်ႇလိၼ်ႁဝ်းဢေႈ ဝူၼ်ႉတေႃႇ ၸူဝ်ႈၸၢတ်ႈ ဢၼႃႇၵၢတ်ႈ လုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈ ဢၼ်ၼႆႉၵေႃႈ လွင်ႈယႂ်ႇတီႈသုတ်းဢႃႈၼႃႇ။ ၽၢႆႇၶူဝ်းၶဵဝ် သိုၵ်းၸၢဝ်းၶိူဝ်းၼမ်လႄႈ လႆႈသႂ်ႇၶွၼ်ႇပၼ်ၵူႈလိူၼ်ၶႃႈ ၼိုင်ႈလိူၼ်သွင်သၢမ်ၸုမ်းၶႃႈဢေႃႈၼႆ။ ဢၼ်ၼၼ်ႉတႄႉ မၼ်းမၢၼ်ႇမႅၼ်ႈဢေႃႈၶႃႈ ပီႈၼွင်ႉၶဝ်လၢတ်ႈမႃးၼႆႉၼႃႇ လွင်ႈၼႆႉမၼ်းပဵၼ်ၸိူင်ႉၼၼ်ၼေႃႈၼႃႇ။ ဢၼ်ၸိူင်ႉဝႃႈ ႁဝ်းၶႃႈမႃးတူၺ်းလႄႈ မိူင်းပိူၼ်ႈၼႆႉ ႁႅင်းလႄႈ ပိူၼ်ႈဢဝ်သိုၵ်းလၢႆၸုမ်း ဢဝ်မႃးသိုၵ်းတၢင်ႇမိူင်းမႃးယူႇ ပေႃးဝႃႈသိုၵ်းတၢင်ႇမိူင်းမႃးၼႆႉ မၼ်းလူဝ်ႇမႃးႁူမ်ႇလူမ်ႈ တေဢမ်ႇလႆႈမႃးယႃႉမႃးၵဝ်းသင်ၵူၼ်းမိူင်းႁဝ်းၼႃႇ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ပႃႇတီႇမႂ်ႇသုင်ၸိုင်ႈတႆးၶဝ် လဵပ်ႈႁဵၼ်းတူၺ်း ဢၼ်ၵူၼ်းသိုၵ်းႁဝ်းၵေႃႈလီ ၵူၼ်းမိူင်းႁဝ်းၵေႃႈလီ ၸိူဝ်းဢၼ်ပၼ်ႁႅင်းၶဝ်ၸဝ်ႈၵေႃႈလီၼႆႉ ႁႂ်ႈၶဝ်လဵပ်ႈႁဵၼ်းတူၺ်း။ ၵဵဝ်ႇပၢၼ်ၼႆႉ ဢဝ်ဢမေႇရိၵၢၼ်ႇမႃးယူႇၼႂ်းမိူင်းမၼ်းၼႃႇ တွၼ်ႈတႃႇသင်ၶႃႈ ၶၢမ်ႇၸၢင်ႈသိုၵ်းဢမေႇရိၵၢၼ်ႇ ႁႂ်ႈမႃးယူႇၼႂ်းမိူင်းၵျႃႇပၢၼ်ႇ ၼင်ႇႁိုဝ်ၵဝ်းလီတႂ်ႈ တေဢမ်ႇႁတ်းတိုၵ်းၵျႃႇပၢၼ်ႇ ၼင်ႇႁိုဝ်ရတ်ႉသျႃး တေဢမ်ႇႁတ်းမႃးတိုၵ်းၵျႃႇပၢၼ်ႇၼၼ်ႉ ၵျႃႇပၢၼ်ႇၼႆႉ ဢဝ်သိုၵ်းဢမေႇရိၵၢၼ်ႇမႃးယူႇဝႆႉ။ ၵမ်းၼႆႉ သိုၵ်းဢမေႇရိၵၢၼ်ႇၼၼ်ႉ မိူဝ်းပေႉၵိၼ်ၵူၼ်းၵျႃႇပၢၼ်ႇႁၼ်ႉၼႆႉ ပေႉၵိၼ် ဢဝ်ႁူမ်ႇလူမ်ႈပၼ်ၵျႃႇပၢၼ်ႇ ၵူၼ်းၵျႃႇပၢၼ်ႇၼႆႉ ၵျေႃႇၼႃႇ ၶိုၼ်ႈယႂ်ႇၼႃႇ မႆႈသုင်ၼႃႇ ၵတ်းယဵၼ်ၼႆၼႃႇ မိူင်းၶဝ်ဢႃႈ။ ၼႆႉ ၶဝ်ယူႇၼႂ်းတႅင်ႇ တီႈဝႃႈ ဢူၺ်းလီၼၼ်ႉ မၼ်းလီမီး ၵူၺ်းၵႃႈဝႃႈ ဢမ်ႇၸႂ်ႈဢဝ်ပိူၼ်ႈမႃးပေႉၵိၼ်ၵူၼ်းၶိူဝ်းၸဝ်ႈၵဝ်ႇၼႃႇ။ မိူၼ်ၸိူင်ႉၼင်ႇ ႁဝ်းမႃးတူၺ်းထႅင်ႈ ၶၢင်ၵေႃႈမီးဢူၺ်းလီဢႃႈၼႃႇ ဢဝ်ယၵ်ႉၶႆႇမႃး ဢဝ်ယၵ်ႉၶႆႇမႃး ဢဝ် PDF မႃး ၵူၺ်းၵႃႈ ယၵ်ႉၶႆႇၵေႃႈ ဢမ်ႇလႆႈမႃးပေႉၵိၼ်ၶၢင် PDF ၵေႃႈ ဢမ်ႇလႆႈမႃးပေႉၵိၼ်ၵူၼ်းၶိူဝ်းၶၢင်။ တႆးၵေႃႈ လီပွင်ႇၸႂ်ဢႃႈၼႃႇ ၵူၼ်းပၼ်ႁႅင်း ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ လီပွင်ႇၸႂ်ဢႃႈ။ ဢမ်ႇၸႂ်ႈဝႃႈ ဢဝ်မႃး ၽႂ်ၶႂ်ႈႁဵတ်းသင်ႁဵတ်းဢႃႈ ႁဵတ်း ပေႃးဢမ်ႇမႃးပေႉၵိၼ်ၵူၼ်းၼႂ်းႁိူၼ်းၶွင်ၵေႃႈ ပေႃးလႆႈတႄႉ မၼ်းၸႂ်ႈၶႃႈၼႃႇ။ ၸုမ်းလႂ်မႃးၼၼ်ႉ ၶဝ်မီးပုၼ်ႈၽွၼ်း တႃႇတေႁူမ်ႇလူမ်ႈပၼ်ၵူၼ်းမိူင်းႁဝ်း ၼႂ်းပိုၼ်ႉတီႈၼႃႇ။ ဢမ်ႇၸႂ်ႈဝႃႈ ဢဝ်မႃး ႁႂ်ႈပိူၼ်ႈမႃးၵၢင်မၢၵ်ႇဝႃႈ ၸွမ်းလႅၼ်ႁူဝ်ႉလႅၼ်သူၼ်ဝႃႈ တၢင်းၵႂႃႇတၢင်းပႆဝႃႈ ၵမ်းဝူဝ်းၵႂၢႆးၵႂႃႇၽႃႇဝႃႈ ၵမ်းၵူၼ်းၵႂႃႇၽႃႇဝႃႈ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈသိုၵ်းဢဝ်မႃးႁူမ်ႇလူမ်ႈပၼ်ၵူၼ်းမိူင်း မၼ်းဢဝ်တၢင်ႇမူႇတၢင်ႇၸုမ်းတၢင်ႇၶိူဝ်း မႃးႁဵတ်းၸူၼ်တေႃႇၵူၼ်းမိူင်းၵူၺ်းၼႆ ၼၼ်ႉတႄႉ ၶႃႈယုမ်ႇယမ်ဝႃႈ ဝၼ်းမိူဝ်ႈၼႆႉတႄႉ ၶဝ်ၸဝ်ႈတေပွင်ႇၸႂ်မႃးၼမ်ဢေႃႈၶႃႈၼႃႇ။ ဢၼ်ပႆႇပွင်ႇၸႂ်ၵေႃႈ တေမီးယူႇၼႆၵေႃႈၼေႃႈ။ ထႅင်ႈဢိတ်းၵေႃႈ ဢၼ်တေလႆႈၸႂ်ၵူၼ်းမိူင်း တေပဵၼ်သိုၵ်းတႆးမႂ်ႇ SSRY ၵူၺ်းၶႃႈယဝ်ႉၼေႃႈၼႆ။ SSRY ၼႆႉ မၼ်းၸႂ်ႈတႆးၶႃႈ ပီႈၼွင်ႉၶဝ်။ ၵူၼ်းဢၼ်ၵႂႃႇယူႇတၢင်းတႂ်ႈၼႆႉ ပဵၼ်တႆး၊ ၵူၼ်းယိပ်းတၢင်းၼိူဝ်ၼႆႉ မၼ်းၸႂ်ႈတႆးၶႃႈၼႃႇ။ ၶဝ်ၵေႃႈဝႃႈ ၶႃႈၵေႃႈထွမ်ႇလႆႈဝႃႈ ၶဝ်လၢတ်ႈၵေႃႈ ၶဝ်ဢမ်ႇၸႂ်ႈတႆးၼႆ။ ၵူၺ်းၵႃႈဝႃႈ သိုၵ်းၼႂ်းမိူင်းတႆးသူၼႆႉ ဢမ်ႇလုၵ်ႉၶိုၼ်ႈမႃးတေႃႇသူႈလႄႈ ႁဝ်းမႃးၵႅတ်ႇၶႄၸွႆႈသူၵူၺ်းၼႆ ၶဝ်ဝႃႈၼႆ။ ၶဝ်ဝႃႈၶဝ်ပဵၼ်တႆးၶႃႈလူး။ ၵူၺ်းၵႃႈဝႃႈ ၶဝ်ပဵၼ်တပ်ႉသိုၵ်းယူႇၼႂ်းမိူင်းတႆး ၶဝ်ဢမ်ႇၸႂ်ႈၸၢဝ်းၶိူဝ်းတႆး။ ဢၼ်ၵႂႃႇယူႇတၢင်းတႂ်ႈမၼ်းတႄႉ ပဵၼ်ၸၢဝ်းၶိူဝ်းတႆးၵေႃႈမီးယူႇ၊ လုၵ်ႈဢွၼ်ႇၵျွင်းတႆးဝႃႈၸိူင်ႉၼႆၵေႃႈ ၶဝ်ႈပႃးၼမ်ဢေႃႈ။ ၵူၺ်းၵႃႈ ပဝ်ႉမၢႆလိုၵ်ႉလိုၵ်ႉၶွင်ၶဝ်ၼၼ်ႉ မၼ်းၵေႃႈပဵၼ်ဢၼ်လဵဝ်တင်း PDF ၵူၺ်းၼႃႇ။ ၽၢႆႇလႂ်ၵေႃႈယဝ်ႉ ၸုမ်းလႂ်ၵေႃႈယဝ်ႉ ပေႃးဝႃႈမၼ်းဢဝ်ပေႉမႃးလႆႈသေလႄႈ ၵူၼ်းမိူင်းႁဝ်းလႆႈၵတ်းယဵၼ်တႄႉ တေႃႇႁႂ်ႈပဵၼ်မၢၼ်ႈၶဝ်ၵေႃႈယဝ်ႉ ပဵၼ်ဝႃႉၵေႃႈယဝ်ႉ ပဢူဝ်းၵေႃႈယဝ်ႉ ပလွင်ၵေႃႈယဝ်ႉ ပိူဝ်ႈၶဝ်ႁဵတ်းဝႆႉဝၢၼ်ႈမိူင်းႁဝ်းၵတ်းယဵၼ်လႆႈၼႃႇ ႁဝ်းၵေႃႈလီပၼ်ႁႅင်းၵူၺ်းၼေႃႈ။ ၵူၺ်းၵႃႈဝႃႈ ပေႃးဝႃႈတႆးႁဝ်းဢမ်ႇပႆႇမီးႁႅင်း ႁဝ်းၵေႃႈလႆႈၸႂ်ယႂ်ႇပိူၼ်ႈၵေႃႈ မၼ်းၵေႃႈဢမ်ႇလႆႈၼႃႇ။ ၸုၵ်းဢဝ်ႁိမ်ၶႃပိူၼ်ႈမႃးၸုၵ်းၼႆႉ မၼ်းမိူၼ်ၶႃႁဝ်းၶႃႈလႄႈၼေႃႈ။ မိူဝ်ႈဢွၼ်တၢင်းတႄႉ ၶဝ်ႁၼ်လီဢေႃႈ ၵူၺ်းဝၢႆးပိူၼ်ႈမႃးပေႉပုၼ်ႈၶဝ်ၼႆႉ ႁဝ်းၸင်ႇလႆႈၽၢတ်ႇယၢၼ်ႁိူၼ်းယဝ်ႉမႃး ႁိူၼ်းယေးမႃးၼႆ။ ဢေႃႈၶႃႈ ဢၼ်ၼၼ်ႉပဵၼ်လွင်ႈတႄႉၶႃႈၼႃႇ။ ဢေႃႈၶႃႈ ၸိူင်ႉၼႆၵေႃႈလီၼႆ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၼေႃႈ တီႈမႃးပၼ်ႁႅင်းၵၼ်။ ဝၼ်းမိူဝ်ႈၼႆႉ ႁႂ်ႈၵူၼ်းမိူင်းႁဝ်းပွင်ႇၸႂ်ဝႃႈ သိုၵ်းႁဝ်းမီးၼၼ်ႉ ဢမ်ႇၸႂ်ႈတႃႇပေႉၵိၼ်ၵူၼ်းမိူင်း၊ မၼ်းပဵၼ်တႃႇမႃးၵႅတ်ႇၶႄဝၢၼ်ႈမိူင်းႁဝ်းၼေႃႈ။ ၵမ်းၼႆႉ ၼႂ်းတႆးႁဝ်းၶႃႈၼႆႉ ဢၼ်မီးပိင်ႇၺႃႇၼႆႉ ၵမ်ႈၼမ် တေပဵၼ်သင်ႇၶႃႇရႁၢၼ်းၸဝ်ႈၶဝ်။ ယွၼ်ႉပိူဝ်ႈၼၼ်ၼႃႇ ၽိတ်ႈပၢင်းဢဝ်သင်ႇၶႃႇရႁၢၼ်းၸဝ်ႈၶဝ် လုၵ်ႉၶိုၼ်ႈဢွၼ်ႁူဝ် ၵူၼ်းမိူင်း ၵူၼ်းဝၢၼ်ႈ ၵူၼ်းသူၼ် တၵႃႇသတ်ႉထႃးတင်းလၢႆသေလႄႈ ၵေႃႈလႆႈပႅပ်ႉ ၵူၼ်းႁိူၼ်းၵေႃႈလႆႈပႅပ်ႉ ပဵၼ်ၽွၼ်းလီတင်းသွင်ၽၢႆႇ။ ႁႅင်းသင်ႇၶႃႇၸဝ်ႈၵေႃႈ မၼ်းပေႃးၼႃႇ ၵူၼ်းမိူင်း လူဝ်ႇမီးငိုၼ်းႁႂ်ႈလူႇ ၼိုင်ႈႁိူၼ်းၼႆႉ ပဵၼ်လႆႈမႄႈၽေးလၢတ်ႈလၢႆထူင်၊ ၼိုင်ႈႁိူၼ်းၼႆႉ သၢႆးလၢႆထူဝ်ႈ ႁိၼ်လၢႆထူဝ်ႈလၢႆၵႃး ၼႃႇ ၼႆႉႁဝ်းၵေႃႈ ႁႂ်ႈမီးငိုၼ်းၼႆႉသိုဝ်ႉမႃး။ ၵမ်းၼႆႉ လဵၵ်းၼႆႉ ပဵၼ်လႆႈလၢႆလႅမ်ႈ ၼႃႇ တႃႇတေႁဵတ်းၶူင်းသၢင်ႈလုၵ်ႈပႅပ်ႉႁဝ်းၼၼ်ႉ ၼႃႇ။ ပေႃးႁဵတ်းလုၵ်ႈပႅပ်ႉႁဝ်းယဝ်ႉယဝ်ႉ ၶႅမ်ႉလႅပ်ႈယဝ်ႉၼႆ မိူဝ်ႈၼၼ်ႉတႄႉ ႁဝ်းၶႂ်ႈၵႂႃႇႁဵတ်းၵျွင်းမႂ်ႇၵေႃႈ ဢမ်ႇပဵၼ်သင်၊ ပေႃးငဝ်းလၢႆးဝၢၼ်ႈမိူင်းၵတ်းယဵၼ်ၼေႃႈ ၶႂ်ႈၵႂႃႇႁဵတ်းၵွင်းမုင်းယႂ်ႇယႂ်ႇ ၼႃႇ ၵေႃႈဢမ်ႇပဵၼ်သင်၊ ဝၢၼ်ႈမိူင်းႁဝ်းၵတ်းယဵၼ်ၼေႃႈ ၼႃႇ ၸွႆႈၵၼ်ႁဵတ်း လွင်ႈၶိုၼ်ႈယႂ်ႇ မိူၼ်ၸိူင်ႉမိူင်းထႆးၼႆႉၵေႃႈ ၼမ်ၼႃႇ ၼႃႇ ၵျွင်းမႂ်ႇၶဝ် ၵွင်းမူးၶဝ်ၵေႃႈ ၶႅမ်ႉၼမ်ၼမ်ၼင်ႇဢဝ် မိူင်းထႆးၼႆႉၵေႃႈ ၸိူင်ႉၼၼ်ၼႆႉ ပိူၼ်ႈႁဵတ်းတႃႇလႄႇတႃႇလဵၼ်ႈတႃႇထွင်ႈထဵဝ်ႈ ယၢမ်းၵႃႈၼႆႉ မၼ်းပဵၼ်တီႈမၢႆတီႈတွင်းလူင် မိူင်းပိူၼ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈလႄႇမိူင်းထႆးၼႆႉ ပိူၼ်ႈၵေႃႈမီးၼမ်ၼႃႇ ဢၼ်ၵျွင်းမႂ်ႇၵျွင်းယႂ်ႇၸိူဝ်းၼႆႉ ၼမ်ၼႃႇ ၶႅမ်ႉၼိူဝ်မိူင်းႁဝ်းတႄႉတႄႉၵေႃႈၼေႃႈ ၼႃႇ။ ၵူၺ်းၵႃႈ ၶဝ်မႃးႁဵတ်းၼၼ်ႉ ၶဝ်မႃးႁဵတ်းမိူဝ်ႈဝၢၼ်ႈမိူင်းၶဝ်ၵတ်းယဵၼ်ၼေႃႈ ၼၼ်ႉတႄႉ တႃႇတေလူႉ တႃႇတေလႅဝ် တႃႇတေပိူၼ်ႈဢဝ်မႃးၵွင်းယိုဝ်းသႂ်ႇ မၼ်းမီးဢေႃႈ ၼႃႇ။ တႆးႁဝ်းၶႃႈၵေႃႈ ႁဝ်းတေႁဵတ်းၸိူင်ႉၼႆလႆႈ မၼ်းၽိတ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉ ႁဝ်းၵိုတ်းယင်ႉဝႆႉႁႃငိုၼ်း ယဝ်ႉၵေႃႈ ႁဵတ်းတီႈပႅပ်ႉႁဝ်းၵွၼ်ႇၼႆ ၶႃႈလႆႈၶႂ်ႈ လႅၵ်ႈလၢႆႈပၢႆးဝူၼ်ႉ သင်ႇၶႃႇရႁၢၼ်းၸဝ်ႈၶဝ်ၼေႃႈ ဢၼ်ၸဝ်ႈၶဝ်ပဵၼ်ၵူၼ်းမီးပိင်ႇၺႃႇၼမ်ၵတ်ႉ ၼႃႇ။ ႁဝ်းၶႃႈၸိူဝ်းၼႆႉတႄႉ မၼ်းမီးၶၢဝ်းယၢမ်းတူၺ်းလိၵ်ႈတူၺ်းလၢႆးၶႃႈလူး။ ၵၢင်ၼႂ်မႃးၵေႃႈ လူဝ်ႇႁဵတ်းၵၢၼ်ၼေႃႈ၊ ၵၢင်ၶမ်ႈမႃးႁႃႁိူၼ်းၵေႃႈ ပိူၵ်ႇၶမ်ႈလပ်းသိင်ႇဢေႃႈ ၼႃႇ။ ၵူၼ်းမိူင်းၶဝ်တႄႉ မၼ်းပေႃးမီးၶၢဝ်းယၢမ်း တေလႆႈဝူၼ်ႉမၼ်းၸိူင်ႉၼႆၼႃႇ။ ပေႃးဝႃႈသင်ၶၸဝ်ႈၶဝ်တႄႉ ၶဝ်မီးၶၢဝ်းယၢမ်းဝူၼ်ႉ ယဝ်ႉၵေႃႈ လႆႈလႄႇဝၢၼ်ႈတႂ်ႈမိူင်းၼိူဝ်ၼေႃႈ။ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ၶဝ်ၸဝ်ႈၵေႃႈငၢႆႈၼေႃႈ။ ၵူၼ်းမိူင်းၶဝ်ၼႆႉ တေၵႂႃႇတၢင်းလႂ်ၵေႃႈ လၢႆးသဵင်ႈငိုၼ်းသဵင်ႈတွင်းၶဝ်လူးၼႃႇ။ ၸင်ႇဝႃႈ ဢူၵ်းဢေႃၵူၼ်းတႆးႁဝ်းၼႆႉၼႆႉ ဢၼ်တေဝူၼ်ႉၵႂၢင်ႈႁၼ်ၵႆလႄႈ ဝူၼ်ႉလႆႈၶၢဝ်းယၢဝ်းၼၼ်ႉၼႃႇ ပဵၼ်သင်ႇၶႃႇယၢၼ်းၸဝ်ႈၶဝ်ၵေႃႈယဝ်ႉၼႃႇ။ ဢၼ်တႃႇထိင်းလႆႈၸိူဝ်ႉၶိူဝ်းႁဝ်း ၵႅတ်ႇၶႄဝၢၼ်ႈမိူင်းႁဝ်း သုၼ်ႇၼိုင်ႈၼၼ်ႉၵေႃႈ ပႃးၶဝ်ၸဝ်ႈယဝ်ႉၼႆ ႁဝ်းပႅတ်ႈၵၼ်လႆႈ ၽၢႆႇလႂ်ၵေႃႈၼေႃႈ။ သင်ႇၶႃႇယၢၼ်းၸဝ်ႈၵေႃႈ ပဵၼ်ဢဵၼ်ႁႅင်းလူင်ၵူၼ်းမိူင်းဢႃႈ၊ ၵူၼ်းမိူင်းၵေႃႈ ပဵၼ်ဢဵၼ်ႁႅင်းလူင်သင်ႇၶႃႇယၢၼ်းၸဝ်ႈဢႃႈၼႃႇ။ ၵမ်းၼႆႉ ၵူၼ်းသိုၵ်းၵေႃႈ ပေႃးၵူၼ်းသိုၵ်းဢမ်ႇၵႅၼ်ႇၶႅင် သင်ႇၶႃႇယၢၼ်းၸဝ်ႈၵေႃႈ ဢမ်ႇလႆႈယူႇလီၵတ်းယဵၼ်၊ ၵူၼ်းမိူင်းၵေႃႈ ဢမ်ႇလႆႈယူႇလီၵတ်းယဵၼ်ၶႃႈၼႃႇ။ ပေႃးဝႃႈၵူၼ်းသိုၵ်းႁဝ်းၵႅၼ်ႇၶႅင်ၼေႃႈ မီးလွင်ႈၽွမ်ႉၵၼ် သင်ႇၶႃႇယၢၼ်းၸဝ်ႈၵေႃႈ ဢမ်ႇလႆႈပၢႆႈ၊ ၵျွင်းၵေႃႈ ဢမ်ႇလႆႈလႅဝ်၊ ၵူၼ်းမိူင်းၵေႃႈ ဢမ်ႇလႆႈပၢႆႈၼႆ မၼ်းပႃးၵၼ် လႆႈၶိုၼ်ႈယႂ်ႇ လႆႈၵတ်းယဵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထိုင်ၶၢဝ်းယၢမ်းႁဝ်းလူဝ်ႇၽွမ်ႉၵၼ်ၵူၺ်းၼေႃႈ။ ဢၼ်တီႈဝႃႈ ၸုမ်းၼႆႉလီ ၸုမ်းၼၼ်ႉလီ မၼ်း ပေႃးဝႃႈၸုမ်းလီၵေႃႈ မၼ်းၶိုၼ်ႈယႂ်ႇၸုမ်းဢႃႈၼႃႇ။ ပေႃးၸုမ်းလီၵေႃႈ မၼ်းလႆႈၵုမ်ႇၽိတ်းၵၼ်ၼႃႇ။ ၸုမ်းၼၼ်ႉၵႃႈၶႂ်ႈလီဢႃႈ ပေႃးမၼ်းမီးႁႅင်းၵေႃႈ မၼ်းၵေႃႈဢမ်ႇၵႅတ်ႇၶႄပၼ်သင်ႁဝ်းလႆႈၼႃႇ။ ၸင်ႇဝႃႈ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ႁဝ်းတႅပ်းပႅတ်ႈၵၼ်လႆႈၼေႃႈ တႅပ်းၶၢတ်ႇၵၼ်လႆႈ မၼ်းၵေႃႈလႆႈႁႃလွၵ်းလၢႆး ၸွႆႈထႅမ်ၵၼ် ပူၵ်းပွင်ၵၼ် ၵႅတ်ႇၶႄပၼ်ၼၼ်ႉၵူၺ်းၼႆ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၼေႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။